ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ သတိပထၢၼ်ႇသွင်ပိူင် ႁေႃးဝႆႉဝၼ်းထီႉ 21 လိူၼ်ၼူဝ်ႇဝႅမ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2567 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတတ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးၶဵင်ႈပူၼ်ႉတီႈၼႃႇၼႆ မၼ်းတေႁဵတ်းႁႂ်ႈႁဝ်းၵၼ်ႈသၼ်ႇ ၶႂ်ႈႁွင်ႉၶႂ်ႈႁႆႈ။ ပေႃးယွၼ်ႇယၢၼ်းပူၼ်ႉတီႈၼႃႇၼႆ မၼ်းၸင်ႇႁဵတ်းႁႂ်ႈႁဝ်းလပ်းငဝ်ႁေႃၼွၼ်း။ ၼႆႉ ၸင်ႇဝႃႈ ပေႃးတူဝ်ႁဝ်းၶဵင်ႈၵေႃႈ ၸႂ်ႁဝ်းၵေႃႈၶဵင်ႈဢႃႈ။ ပေႃးတူဝ်ႁဝ်းယွၼ်ႇယၢၼ်းၼႆၵေႃႈ ၸႂ်ႁဝ်းၵေႃႈယွၼ်ႇယၢၼ်းဢႃႈ။ ၸင်ႇဝႃႈ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉၼၼ်ႉ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ်ဝၢင်းၸႂ်ႁဝ်း။ ဢၼ်ၶဵင်ႈပူၼ်ႉၼၼ်ႉ ဢဝ်သတိၼမ်းၼႃႈ၊ ဢၼ်ယွၼ်ႇယၢၼ်းပူၼ်ႉၼၼ်ႉ ဢဝ်သမႃႇထိၼမ်းၼႃႈ။ ဢၼ်သဵၼ်ႈတၢင်းသၢႆၵၢင်ၼႆႉ ႁွင်ႉဝႃႈ မၸ်ႉၸျိမပတိပတႃႇၼႆႉ ဢဝ်ၺၢၼ်ႇပိၺ်ႇၺႃႇၼမ်းၼႃႈ။ ၸင်ႇလႆႈဝႃႈ ပိၺ်ႇၺႃႇ သီႇလ သမႃႇထိၼႃႇ။ ၼႆႉ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သဵၼ်ႈတၢင်းတႃႇတေ ပိၵ်ႉဢပႄႇသီႇၶုမ်ႇမိ တႃႇတေပိုတ်ႇ ပတူၼိပ်ႉပၢၼ်ႇ။ ၵွပ်ႈၼၼ်လႄႈ ပေႃးဢဝ်သတိၼမ်းၼႃႈၼႆၸိုင် မိူၼ်ၼင်ႇမၢၵ်ႇလေႃႉဝူဝ်း ၵိင်ႈၸွမ်းၵူၼ်ႈဝူဝ်း။ ပေႃးဢဝ်သမႃႇထိၼမ်းၼႃႈၼႆ ႁႂ်ႈမိူၼ်ၼင်ႇဝူဝ်းၼၼ်ႉၼႃႇ။ ပေႃးၶဝ်ယူႇၸွမ်းၵၼ်ၼႆ မၼ်းဢမ်ႇႁွတ်ႈထိုင်ဢီႈပွၵ်ႈၼၼ်ႉၼႃႇ။ ပေႃးမိူဝ်ႈလႂ်ဢမ်ႇမီးၺၢၼ်ႇပိၺ်ႇၺႃႇ ၺၢၼ်ႇပိၺ်ႇၺႃႇၼႆႉ ပဵၼ်သင်လႃႇ၊ ပဵၼ်ၵူၼ်းႁေႃႈလေႃႉဝူဝ်း ၼႆႉႁွင်ႉဝႃႈပဵၼ်ၺၢၼ်ႇပိၺ်ႇၺႃႇ။ ၼႆႉ ၼႆႉၵေႃႈ ဝူၼ်ႉတူၺ်းလီလီ။ ဢၼ်တီႈႁဝ်းယၢမ်ႈၽိုၵ်းသတိမႃးၼၼ်ႉ မၼ်းမိူၼ်မၢၵ်ႇလေႃႉဝူဝ်း ၵိင်ႈၸွမ်းၵူၼ်ႈဝူဝ်း ဢၼ်ႁဝ်းမၢတ်ႈမၢႆတူၺ်း တီႈဢၼ်ၸဵပ်း မၢတ်ႈမၢႆတူၺ်းတီႈဢၼ်ၸႂ် မၢတ်ႈမၢႆတူၺ်း တီႈတူဝ်သေဢမ်ႇဝႃႈ ဢၼ်တီႈႁဝ်းယၢမ်ႈၽိုၵ်းမႃးၼၼ်ႉ ၼႂ်းမႁႃႇသတိပထၢၼ်ႇၼႆႉ မၼ်းၸႅၵ်ႇၽႄဝႆႉသွင် ၵမ်ႈၼမ် ဢၼ်ပိူၼ်ႈႁဵတ်းၵၼ်ၼၼ်ႉ သတိပထၢၼ်ႇသီႇၼႆႉ မၼ်းပဵၼ်သတိပထၢၼ်ႇၼႂ်းသုတ်ႉတၼ်ႇတႃႇ ႁွင်ႉဝႃႈပဵၼ်သတိပထၢၼ်ႇၼႂ်းပိင်ႇၺႃႇ။ မၢတ်ႈမၢႆတူၺ်း ၵႂႃႇၶဝ်ႈဢွၵ်ႇ ယၢင်ႈယဝ်ႉပႆယဝ်ႉ ၵိၼ်ယဝ်ႉၵဵဝ်ႇ ၸိူဝ်းၼႆႉၼႆႉ ၶဝ်ႈယဝ်ႉဢွၵ်ႇယဝ်ႉ ၸိူဝ်းၼႆႉ ၼႆႉႁွင်ႉဝႃႈ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ။ ၼႂ်းပေႃးထိပၵ်ႉၶိယ 37 ၼႆႉ မၼ်းမီးဝႆႉ သတိပထၢၼ်ႇသီႇ သမႃႇပထၢၼ်ႇသီႇ ယဝ်ႉၵေႃႈ ဢိၼ်ႇတရိယႃႇႁႃႈပိူင်၊ ၽလႁႃႈပိူင်၊ ၽုၸ်ႉၸင်ႇၵၸဵတ်း၊ ဢရိယမၵ်ႉၵပႅတ်ႇပိူင်၊ ႁူႉၸူးႁူဝ်မီးယူႇ။ ပေႃးထိပၵ်ႉၶိယ 37 ၼႆႉ ပိၵ်ႇထမ်းဢရိယႃႇၸဝ်ႈ ဝိၼ်ၶဝ်ႈၼိပ်ႉပၢၼ်ႇ။ ဢၼ်ၼႆႉ တီႈမႁႃႇသတိပထၢၼ်ႇသီႇၼၼ်ႉၼႆႉ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းသႂ် ႁဝ်းၵေႃႈလီယၢမ်ႈၽိုၵ်းမႃးယူႇ။ မၢင်ၽွင်ႈမၢင်ပွၵ်ႈၼႆႉ ႁဝ်းထၢင်ႇဝႃႈမၼ်းမိူၼ်ၵၼ်။ သတိပထၢၼ်ႇသီႇၼႆႉ ပေႃးၸႅၵ်ႇၽႄမီးယူႇသွင်။ ၵမ်ႈၼမ်ၼႆႉ ပိူၼ်ႈဢဝ်သတိပထၢၼ်ႇသီႇၼႆႉ ပိၺ်ႇၺႃႇမႃးၸၢင်ႈတိုဝ်းၵမ်မႃး။ ဢၼ်ႁဝ်းႁဵတ်းၸၢင်ႈတိုဝ်းၵမ်ၼႆႉ လူးၸွင်ႇမၼ်းပဵၼ်မႁႃႇသတိပထၢၼ်ႇယူႇဝႃႈ ၵိုင်ႇတၢၼ်ႇႁွင်ႉပဵၼ်မႁႃႇၼၼ်ႉၵေႃႈ ၵိုင်ႇတၢၼ်ႇပဵၼ်သတိပထၢၼ်ႇၼႂ်းပရမတ်ႉဢႃႈ။ ၵူၺ်းၵႃႈ ႁဝ်းဢမ်ႇပႆႇလၢတ်ႈၵႂႃႇ ႁဝ်းလၢတ်ႈလွင်ႈပိၺ်ႇၺႃႇဝၼ်းတၢင်း ပေႃးဢမ်ႇၸႂ်ႈၼႆ ႁဝ်းတေဢမ်ႇႁူႉ။ ႁဝ်းၵေႃႈတေယၢမ်ႈၽိုၵ်းၵၼ်မႃးယူႇ ဢၼ်ႁဝ်းယၢမ်ႈလႄႇႁႃၵႂႃႇၽိုၵ်းယူႇ တၢင်းလင်ပူၼ်ႉမႃးၼၼ်ႉ။ ၵမ်ႈၼမ်ၼႆႉ မၼ်းလီၽိုၵ်းတူၺ်း လွင်ႈၵႂႃႇ လွင်ႈပႆ လွင်ႈၵိၼ် လွင်ႈၵဵဝ်ႇ မၢတ်ႈမၢႆတွင်း ဢဝ်သတိၼမ်းၼႃႈ ယၢၵ်ႈတူၺ်းတင်ႈတႄႇ ၵႂႃႇယဝ်ႉ ပႆယဝ်ႉ ယၢင်ႈယဝ်ႉ ၵဵဝ်ႇယဝ်ႉ ၵိၼ်ယဝ်ႉ ၼင်ႈယဝ်ႉ ၸုၵ်းယဝ်ႉ ၼွၼ်းယဝ်ႉ ၸိူင်ႉၼႆ ႁၼ်ယဝ်ႉ ႁူႉယဝ်ႉ ၸိူင်ႉၼႆ။ ၼႆႉမၼ်းပဵၼ်ၵႃႇယႃႇၼုပသ်သၼ သတိပထၢၼ်ႇၼႂ်းပိၺ်ႇၺႃႇ မၼ်းပႃးၼႂ်းသုတ်ႉတၼ်ႇတ မၼ်းပဵၼ်ၶွင်ပိၺ်ႇၺႃႇ မၼ်းပဵၼ်ၶွင်တႃႇတေပဵၼ်ၽီပဵၼ်သၢင် မၼ်းပႆႇဝႃႈၶဝ်ႈမႃးၼႂ်းပရမတ်ႉတိူဝ်ႉ။ ၵမ်ႈၼမ်ၼႆႉ ၼႂ်းသတိပထၢၼ်ႇသီႇ ၼႂ်းသုတ်ႉတၼ်ႇၼႆႉ မၼ်းယိူင်းၸူးထိုင် မိူင်းသၢင်ပႆၼမ် ဝႃႈလႆႈဝႃႈၼိပ်ႉပၢၼ်ႇယူႇ။ ၵူၺ်းၵႃႈ ပေႃးဝႃႈတူၺ်းၶဝ်ႈၵႂႃႇလီလီၼႆႉ မၼ်းဢမ်ႇႁူႉႁၼ်လႆႈတီႈၼိပ်ႉပၢၼ်ႇ ၵွပ်ႈပိူဝ်ႈမၼ်းဢမ်ႇမီးပိၺ်ႇၺႃႇၼႃႇ။ ၼႆႉ သတိပထၢၼ်ႇ တီႈဢၼ်ႁဝ်းတေလႆႈယၢမ်ႈႁူႉ ယၢမ်ႈယိၼ်း ယၢမ်ႈၽိုၵ်း ယၢမ်ႈၸၢင်ႈ ယၢမ်ႈတိုဝ်းၵမ်မႃးၼၼ်ႉ ထၢမ်ဝႃႈလီယူႇႁႃႉၼႆ မၼ်းလီယူႇ ဢမ်ႇလီၼႆ ဢမ်ႇၸႂ်ႈ။ ၵူၺ်းဝႃႈ မၼ်းပဵၼ်ၵၢၼ်ၵဝ်ႇ ၵွပ်ႈပိူဝ်ႈဝႃႈ မၼ်းမၢတ်ႈမၢႆတွင်းၸွမ်း လွင်ႈၵႂႃႇလွင်ႈပႆ ဢဝ်သတိ ၵႅမ်ၸွမ်းၼႆလႄႈ ၵႂႃႇ ၵူၺ်းၵႃႈ သမ်ႉတေၵႂႃႇသုတ်းတီႈလႂ် သမ်ႉတေလႆႈတႅပ်းတတ်းၸိူင်ႉႁိုဝ်ၼႆ မၼ်းဢမ်ႇမီး။ မၼ်းၵေႃႈတိူဝ်းယူႇတီႈဝႃႈ ႁူႉႁၼ်ယူႇၸိူင်ႉၼၼ်ၵူၺ်း၊ ႁၼ်ယူႇ ႁူႉယူႇ ယဝ်ႉၵေႃႈ တူၺ်းယူႇၸိူင်ႉၼၼ်ၵူၺ်းၼႃႇ။ ႁၼ်သင်ႁူႉသင် ၼႆမၼ်းဢမ်ႇမီးၼႃႇ။ ႁၼ်တူဝ်ၵေႃႈႁူႉဝႃႈတူဝ်၊ ႁၼ်ပဵၼ်လူႉၵေႃႈႁူႉဝႃႈပဵၼ်လူႉ ၸိူင်ႉၼၼ်ၵူၺ်းၼႃႇ။ ဢၼ်ပဵၼ်လူႉၼႆႉ ပဵၼ်တုၵ်ႉၶ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတၼႆႉ။ ဢၼ်ၼႆႉမၼ်း ႁဝ်းၵေႃႈတေပႆႇယၢမ်ႈႁူႉယၢမ်ႈယိၼ်းယၢမ်ႈၽိုၵ်းမႃးတိူဝ်ႉ ပေႃးႁဝ်းဢမ်ႇလႆႈမႃးႁဵတ်းဢၼတ်ႉတဝိပသ်သၼႃႇၼႆႉ။ ၼႆႉႁွင်ႉဝႃႈ ၵႃႇယႃႇၼုပသ်သၼႃႇသတိပထၢၼ်ႇ ၼႂ်းပိၺ်ႇၺႃႇ။ ၸိတ်ႉတႃႇၼုပသ်သၼႃႇသတိပထၢၼ်ႇၼႆႉ ဢီႈသင်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၵေႃႈ တွင်းတီႈၸႂ်ဝႆႉ။ ဢၼ်ႁဝ်းၵႂႃႇႁၼ်တႂ်ႈႁၼ်ၼိူဝ် ႁၼ်ဢႃႇယုင်ႇဢၼ်ၼၼ်ႉဢၼ်ၼႆႉ ဢေႃႈ ႁူႉယဝ်ႉ တွင်းယဝ်ႉ ၸမ်ယဝ်ႉ ယိၼ်းယဝ်ႉ ၵွပ်ႈပိူဝ်ႈဝႃႈ ဢဝ်မႃးတီႈၸႂ်ဢၼ်ႁူႉၼၼ်ႉၼႃႇ။ ၼႆႉႁွင်ႉဝႃႈ ၸႂ်ဢၼ်ႁူႉယင်းၼႆႉ ႁူႉၵေႃႈ သင်ဝႃႈႁဝ်းၵႂႃႇႁၼ်ဢၼ်တႂ်ႈဢၼ်ၼိူဝ်ၼႆႉ ႁၼ်ၽီႁၼ်သၢင် ႁၼ်ၸေႇတီႇၵွင်းမူး ႁၼ်ၽြႃး ႁၼ်ဢၼ်လႂ် တီႈဢၼ်ဢႃႇယုင်ႇမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉ ႁဝ်းၵေႃႈဢဝ်တွင်းဝႃႈ ႁၼ်ယဝ်ႉ ႁူႉယဝ်ႉ ယိၼ်းယဝ်ႉ ၼႆႉ ႁၼ်ယဝ်ႉၼိမိတ်ႈ ႁၼ်ယဝ်ႉလိၼ် ႁၼ်ယဝ်ႉဝူဝ်း ႁၼ်ယဝ်ႉၵႂၢႆး ယၢင်ႇၸိူဝ်းၼႆႉၵေႃႈယဝ်ႉယႃႇ မၼ်းၵေႃႈလႆႈဝႃႈႁၼ်ယူႇၸိူင်ႉၼၼ်ၵူၺ်းၼင်ႇၵဝ်ႇ။ ၼႂ်းၸိတ်ႉတႃႇၼုပသ်သၼႃႇသတိပထၢၼ်ႇ ဝေႇတၼႃႇၼုပသ်သၼႃႇသတိပထၢၼ်ႇ မိူၼ်ႁဝ်းၵႂႃႇမႃးတူၺ်းတီႈၸဵပ်းၼၼ်ႉၼႃႇ ၸဵပ်းယဝ်ႉ ၸဵပ်းယဝ်ႉ ၵႅၼ်ႇယဝ်ႉ ၵႅၼ်ႇယဝ်ႉ ၶၢၼ်ၸႂ်ယဝ်ႉ ၶၢၼ်ၸႂ်ယဝ်ႉ ၶႂ်ႈႁႆႈယဝ်ႉ ၶႂ်ႈႁႆႈယဝ်ႉ ၸိူဝ်းၼႆႉ ၼႂ်းဝေႇတၼႃႇၼုပသ်သၼႃႇသတိပထၢၼ်ႇ ၼႂ်းပိၺ်ႇၺႃႇ ၼႂ်းသုတ်ႉတၼ်ႇ ထမ်ႇမႃႇၼုပသ်သၼႃႇသတိပထၢၼ်ႇၼႆႉ ႁဝ်းဝႃႈ မၼ်းပဵၼ်တြႃးသဵင်ႈသဵင်ႈ၊ တြႃးသမ်ႉပဵၼ်ဢၼ်လႂ် မၼ်းပွင်ႇ၊ ဢၼ်လႂ်သမ်ႉပဵၼ်တြႃး၊ ဢၼ်လႂ်သမ်ႉပဵၼ်တြႃး၊ ဢၼ်လႂ်သမ်ႉပဵၼ်ၵမ်ႇမထၢၼ်း၊ ဢၼ်လႂ်သမ်ႉပဵၼ်ၵၢၼ်မၼ်း၊ တြႃးဢၼ်ဝႃႈၼႆႉ မိူၼ်ႁိုဝ်ဝႆႉ ၼႄၼမ်ႉၼႄတူဝ်လႆႈယူႇႁႃႉ တြႃးဢၼ်ဝႃႈၼၼ်ႉ။ မၼ်းမႃးယဝ်ႉလီဝႃႈ ဢေႃႈ မၼ်းပဵၼ်ဢၼိၸ်ႉၸ တုၵ်ႉၶ။ ၼၼ်ႉၵေႃႈ တုၵ်ႉၶၼႆႉ ယင်းပႆႇဝႃႈထိုင်ၵွၼ်ႇၼႃႇ ၵမ်ႈၼမ်ၼႆႉ ႁူႉဝႃႈမၼ်းပဵၼ်ဢၼိၸ်ႉၸ တူၺ်းတေႃႇထိုင်ဢၼိၸ်ႉၸၼႆႉၵူၺ်း တုၵ်ႉၶပဵၼ်ႁိုဝ် ဢၼတ်ႉတပဵၼ်ႁိုဝ်ၼႆႉ မၼ်းၶႅၼ်းၵႆ။ ႁွင်ႉဝႃႈ ၼႂ်းမႁႃႇသတိပထၢၼ်ႇသီႇ ၼႂ်းပိၺ်ႇၺႃႇၼၼ်ႉ မၼ်းဢမ်ႇၸၢင်ႈဝွၵ်ႇလႆႈ တီႈဢၼ်မၼ်းလိုၵ်ႉလမ်ႇၵမ်ႇၽီႇ၊ တီႈမၼ်းပဵၼ်တူဝ်ပရမတ်ႉၼႆႉ မၼ်းဢမ်ႇၸၢင်ႈယၢင်ႈၶဝ်ႈလႆႈ။ မၼ်းၵေႃႈလႆႈၵႂႃႇႁူႉလွင်ႈလွင်ႈလၢႆလၢႆ၊ မၼ်းပဵၼ်သၽေႃးတြႃးလူးၵၼ်ၼၼ်ႉၼႆႉ။ သၽေႃးတြႃးဢၼ်ဝႃႈၼႆႉ သမ်ႉပဵၼ်သင် မၼ်းဢမ်ႇႁူႉၼၼ်ႉၼႃႇ။ တူၺ်းမၢင်ပွၵ်ႈ ႁဝ်းၸၢင်ႈတူၺ်းၵႂႃႇ မၢင်ပွၵ်ႈၵေႃႈ ဢၼ်မီးလွင်ႈတၢင်းၶတ်းၸႂ်တႄႉၼႆႉၵေႃႈ ၶဝ်ယၢၵ်ႈတေႃႇထိုင်မၼ်းပေႃးလူႉၵႂႃႇၼင်ႇၵဝ်ႇ။ ဢၼ်လူႉၵႂႃႇၼႆႉ မၼ်းသမ်ႉပဵၼ်သင်။ ဢၼ်ပဵၼ်လူႉၵႂႃႇၼၼ်ႉ မၼ်းၵေႃႈ သုတ်းသုတ်းမၼ်း မၼ်းၵေႃႈ တိုၵ်ႉတေဢၼ်ပဵၼ်လူႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆ မၼ်းမီးပိူင်တႅၵ်ႈမၼ်းဝႆႉယဝ်ႉၼႆ မုၼ်ၶမ်းၽြႃးပဵၼ်ၸဝ်ႈႁဝ်း မိူၼ်ၼင်ႇၸၢတ်ႈၵမ်းလိုၼ်းသုတ်း တီႈၽြႃးပဵၼ်ၸဝ်ႈႁဝ်းလႆႈမႃးၵိူတ်ႇ ၼႂ်းမိူင်းၵပ်ႉပိလဝုတ်ႉၼၼ်ႉ မၼ်းၸဝ်ႈဢွၵ်ႇထိူၼ်ႇ ႁွတ်ႈတွၼ်းႁွတ်ႈ ဢွၵ်ႇထိူၼ်ႇဢွၵ်ႇပႃႇ မိူဝ်ႈဢႃႇယုမၼ်းၸဝ်ႈလႆႈ 29 ၼႂ်း 29 ၼႆႉ တေႃႇထိုင်ယူႇ 35 ၼႆႉ ဢဝ်ၶူးလၢႆးတီႈဢၼ်ၸဝ်ႈလႆႈၸၢင်ႈတိုဝ်းၵမ်မႃး တီႈဢႃႇရယသေႇ လႄႈ ဢုတၵယသေႇ သိုပ်ႇၶိုၼ်းၸၢင်ႈ ဢၼ်တီႈၶဝ်လႆႈသွၼ်သင်ႇဝႆႉၼၼ်ႉ ပိၺ်ႇၺႃႇတၢင်းႁူႉမၼ်းၸဝ်ႈ ၵတ်ႉၶႅၼ်ႇၵႃႈႁိုဝ်ၼႆ ၵႂႃႇႁဵၼ်းဢဝ်တီႈ ဢႃႇရယသေႇလႄႈ ၼႂ်းၶၢဝ်းတၢင်းႁူၵ်းၸဵတ်းဝၼ်း လႆႈမူတ်းဢႃႈ။ ၵႂႃႇႁဵၼ်းဢဝ်တီႈ ဢုတၵယသေႇၼႆႉၵေႃႈ ၼႂ်းၶၢဝ်းတၢင်း 7 ဝၼ်း လႆႈမူတ်း ပိၺ်ႇၺႃႇတၢင်းႁူႉၼၼ်ႉ။ ၵူၺ်းၵႃႈ မိူၼ်ၼင်ႇၵႃႈမၼ်းၵတ်းယဵၼ် ၵူၺ်းၵႃႈ ပေႃးမၼ်းပေႃးမႃးယဝ်ႉၼႆ ၸႂ်ယင်းတိုၵ်ႉပိဝ် ၵိလေႇသႃႇၼႆႉ ယင်းတိုၵ်ႉမိူၼ်ၵဝ်ႇ မၼ်းပႆႇၸႂ်ႈသဵၼ်ႈတၢင်း ဢၼ်ၵဝ်ၶႂ်ႈႁႃလူးၼႆႉ။ မၼ်းၸဝ်ႈၸင်ႇတေၸၢင်ႈတိုဝ်းၵမ်ႁဵတ်းတႄႉႁဵတ်းၼႃႇ ႁဝ်းတေလႆႈယိၼ်းယူႇ ၼႂ်းတုၵ်ႉၶၸရိယႃႇၼၼ်ႉ ဢမ်ႇယွမ်းၵိၼ်ၶဝ်ႈၵိၼ်ၼမ်ႉ ၽႃႈၽိုၼ်လဵဝ် ယူႇယၢပ်ႇၼၢင်း တေႃႇထိုင်ပေႃးဢမ်ႇၵိၼ်ၶဝ်ႈၵိၼ်ၼမ်ႉ ၼႆႉၵေႃႈ ႁဝ်းတေယၢမ်ႈႁဵတ်းမႃး ယၢမ်ႈလႆႈယိၼ်းလႆႈထွမ်ႇ။ ၵွပ်ႈပိူဝ်ႈၼၼ်လႄႈ ပေႃးထိုင်ၶိင်ႇၶႃႈၶၢဝ်းယၢမ်း တဵမ်ထူၼ်ႈမႃးယဝ်ႉၼႆ ၵွပ်ႈပိူဝ်ႈသင်ၼႃႇ ၵွပ်ႈပိူဝ်ႈဝၸီႇၵၢမ်ႇလႆႈဝႃႈဝႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈ တၢင်းလင်ပူၼ်ႉမႃးၼၼ်ႉ မၼ်းၸဝ်ႈတိုၵ်ႉပဵၼ်ၼေႃႇဢလွင်းလႄႈ လႆႈၵႂႃႇထွမ်ႇတြႃး မၼ်းၸဝ်ႈသမ်ႉလႆႈၸၢၼ်ႇဢၽိၺ်ႇၺႃႇ တႄႉၵေႃႈ မၼ်းသမ်ႉပဵၼ်ဢၼႃႇၵၢမ်ႇၵႂႃႇ။ ၶဝ်သမ်ႉထၢမ်ၵၼ်ဝႃႈ မိူဝ်ႈလႂ်ႁၢင်ႈၽွင်ႈ ၵဝ်တႄႉပဵၼ်ဢၼႃႇၵၢမ်ႇမႃးဝႃႈ မိူဝ်ႈပဵၼ်သင်လႃႇ တြႃးလႆႈဢမ်ႇလႆႈ ဢမ်ႇလႆႈ ဝေႇလႃႇၵဝ်သူးတွင်းပဵၼ်ၽြႃးၼႆႉ ပိူၼ်ႈဝႃႈပဵၼ်ၽြႃးၼႆႉ ၵႂႃႇၸၢင်ႈတိုဝ်းၵမ်တြႃးၼႆႉ ဢမ်ႇယၢပ်ႇဝႃႈ 5-6 ဝၼ်းၵေႃႈပဵၼ်ဢႃႈ။ ယႃႇပေဝႃႈ 5-6 ဝၼ်းၼႃႇ 5-6 ပီၵေႃႈႁဵတ်းလႆႈ ပေႃးတေပဵၼ်ၽြႃးတႄႉၼႆႉ ၵွပ်ႈပိူဝ်ႈလွင်ႈတၢင်းဢၵုသူဝ်ႇ ဝၸီႇၵမ်ႇမၼ်းၼႃႇ ၵွပ်ႈပိူဝ်ႈဝူၼ်ႉဝႃႈလၢတ်ႈဝႆႉၸိူင်ႉၼၼ်ၼႆႉ ၸင်ႇတေလႆႈမႃးၸၢင်ႈတိုဝ်းၵမ်ၼႂ်းၶၢဝ်းတၢင်း 6 ပီ ယွမ်းပဵၼ် 2 လိူၼ်ၼႆႉ ၽြႃးပဵၼ်ၸဝ်ႈၵူႈသူႇသူႇၼႆႉ ဢမ်ႇထိုင် ၼမ်တႄႉတႄႉၵေႃႈ ဢၢၼ်ႇႁူဝ်လိူၼ်ၵူၺ်း။ ဝေႇလႃႇၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ဢၢၼ်ႇ 6 ပီၼၼ်ႉၼႃႇ။ ပႃႇရမီႇၵေႃႈဝႆး ၵွပ်ႈပိူဝ်ႈပဵၼ်ပိၺ်ႇၺႃႇထိၵ ၵွပ်ႈပိူဝ်ႈဝႃႈ ပေႃးမၼ်းပႆႇတဵမ်ၼၼ်ႉတိူဝ်ႉၼႆၵေႃႈ မၼ်းၵေႃႈတေဢမ်ႇလႆႈတိူဝ်ႉၼၼ်ႉၼႃႇ တြႃးၼႆႉ ပေႃးတေဝႃႈ ၵမ်းၼႆႉ ထိုင်ဝၼ်းၼိုင်ႈမႃးၼႆ ၶုၼ်ၽီၶဝ် ၸင်ႇလႆႈမႃးပၼ်သတိမၼ်းၸဝ်ႈ မႃးလဵတ်းတိင်ႇသၢမ်သၢႆဢႃႈ။ တိင်ႇသဵၼ်ႈၼိုင်ႈၼႆႉ ၶဵင်ႈဝႆႉ၊ တိင်ႇသဵၼ်ႈၼိုင်ႈ သမ်ႉယွၼ်ႇယၢၼ်းဝႆႉ၊ တိင်ႇသဵၼ်ႈၼိုင်ႈ သမ်ႉၶဵင်ႈယၢၼ်းၼႆ မၼ်းၸင်ႇတေဢဝ်လွင်ႈတိင်ႇဢၼ်ၼၼ်ႉ မႃးဝူၼ်ႉထတ်းသၢင်တူၺ်းဝႃႈ ဢေႃႈ ၵဝ်ၶဵင်ႈၼႃႇၵေႃႈ ဢမ်ႇလီလူး၊ မဵဝ်းဝႃႈ ၶၼ်ႇထႃႇဝႃႈတႄႉၵေႃႈ ၶႃၸႂ်မၼ်းပူၼ်ႉတီႈၵေႃႈ ဢမ်ႇလႆႈ။ ၵမ်းၼႆႉ တိင်ႇသဵၼ်ႈၼိုင်ႈ ဢၼ်တေယွၼ်ႇယၢၼ်းၼၼ်ႉ ယွၼ်ႇယၢၼ်းၼႆၵေႃႈ သမ်ႉဢမ်ႇလႆႈ။ ဢေႃႈ တေလႆႈယၢင်ႈၸွမ်းသဵၼ်ႈတၢင်းသၢႆၵၢင် မၼ်းသိမ်းဢႃႈ ဢမ်ႇၶဵင်ႈဢမ်ႇယၢၼ်းပူၼ်ႉၼႆ မၼ်းၸဝ်ႈၸင်ႇလႆႈမႃးဝူၼ်ႉတူၺ်းလႄႈ မႆႉလိပ်းလႄႈ မႆႉလိပ်းဝႃႈ မႆႉဢၼ်ၸုပ်ႇၼမ်ႉၼၼ်ႉလႄႈ မႃးထူဝ်းၵၼ်တိူဝ်ႉၵေႃႈ ဢမ်ႇလုၵ်ႉပဵၼ်ၾႆးလႆႈဝႃႈ။ ၵမ်းၼႆႉ မႆႉလိပ်းလႄႈ မႆႉႁႅင်ႈဝႃႈ မႆႉဢၼ်ၸုပ်ႇၼမ်ႉလိပ်းဝႆႉၼၼ်ႉ မႃးထူဝ်းၵေႃႈ ဢမ်ႇလုၵ်ႉပဵၼ်ၾႆးလႆႈဝႃႈ။ ၵမ်းၼႆႉ ဢဝ်မႆႉႁႅင်ႈလႄႈ မႆႉႁႅင်ႈၼႆႉ မႃးထူဝ်းၵၼ်ၼႆႉ ၸင်ႇတေလုၵ်ႉပဵၼ်ၾႆးဝႃႈ။ ပွင်ႇဝႃႈႁိုဝ်လႃႇ မႆႉလိပ်းလႄႈ မႆႉလိပ်းၼၼ်ႉၼႆႉ ဢဝ်သီႇလလႄႈ သမႃႇထိ ၼမ်းၼႃႇဝႃႈ။ မိူၼ်ၼင်ႇ မႆႉလိပ်းလႄႈ မႆႉလိပ်းဝႃႈ ထူဝ်းၵႂႃႇၵေႃႈ ဢွၵ်ႇပဵၼ်ၾႆးလႆႈဝႃႈ။ ဢၼ်ၼႆႉ ႁဝ်းၵေႃႈတေ ပေႃးမႃးဝူၼ်ႉထတ်းသၢင်တူၺ်း ၼႂ်းၽဝ ၼႂ်းၸၢတ်ႈမိူဝ်ႈလဵဝ် ဢၼ်ႁဝ်းလႆႈထူပ်းလႆႈၺႃးၼႆႉ ႁဝ်းဢမ်ႇလူဝ်ႇဝႃႈ ၸၢတ်ႈမိူဝ်ႈၽြႃးပဵၼ်ၸဝ်ႈတိူဝ်ႉ။ မၢင်ၵေႃႉၼႆႉ ဢဝ်ဝိၼႆး ဢဝ်လွင်ႈတၢင်းၶဵင်ႈ လွင်ႈတၢင်းဢိၼ်ႇတရေႇ ဢဝ်လွင်ႈတၢင်းဝိၼႆး ပဵၼ်ပိူင်လူင်ၼႆၼႆႉ ၸင်ႇတေဢဝ်သမႃႇထိ ႁဝ်းဝႃႈ ဢၼ်တီႈၶဝ် ၼႂ်းဢထၵထႃႇ တီႈဝၢႆးလင်မႃးၼႆႉ ပိူၼ်ႈဢွၼ်ၵၼ်တႅမ်ႈမႃး လွင်ႈသီႇလ သမႃႇထိ ပိၺ်ႇၺႃႇၼၼ်ႉ ၼႂ်းမိူင်းထႆးၵေႃႈ ၸိူင်ႉၼၼ်ၼႃႇ၊ ၵူႈမိူင်းမိူင်းၵေႃႈ ဝႃႈၸိူင်ႉၼၼ်ၼႃႇ၊ မိူင်းမၢၼ်ႈၵေႃႈ သီႇလ သမႃႇထိ ပိၺ်ႇၺႃႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈၼႆႉ ဝႃႈ ပိၺ်ႇၺႃႇ သီႇလ သမႃႇထိၼႃႇ။ ဢၼ်ၼႆႉၵေႃႈ မိူၼ်ၵၼ်ၼႃႇၵေႃႈ လွင်ႈလိၵ်ႈလွင်ႈလၢႆးၼၼ်ႉ ပေႃးဝႃႈမၼ်းၶဵၼ်ၽိတ်းၵႂႃႇၼႆၵေႃႈ ၽိတ်းမူတ်းမူတ်းဢႃႈ။ ၵွပ်ႈပိူဝ်ႈသင် ပိူင်လူင်မၼ်းၼႆႉ ၶဝ်လႆႈဢဝ်ၼၼ်ႉ ပဵၼ်ပိူင်လူင်မၼ်းၼႃႇ။ ပိူၼ်ႈဝႃႈ တေလႆႈမီးသိၼ်မၼ်ႈၵိုမ်းၵွၼ်ႇလူး။ ပေႃးမီးသိၼ်မၼ်ႈၵိုမ်းယဝ်ႉၼႆ ၵွႆႈႁဵတ်းသမႃႇထိ။ ပေႃးသမႃႇထိၼိမ်ယဝ်ႉၼႆ ၵွႆႈၶိုၼ်ႈဝိပသ်သၼႃႇၼႆ ပိူၼ်ႈႁွင်ႉဝႃႈ သီလ သမထ ဝိပသ်သၼႃႇ။ လၢႆးမၼ်းၶႂ်ႈပဵၼ်ၸိူင်ႉၼၼ်ၼႃႇ။ ၽြႃးပဵၼ်ၸဝ်ႈမႃးဝူၼ်ႉထတ်းသၢင်တူၺ်းၼႆႉ ဢဝ်သိၼ် သီလၼမ်းၼႃႈလႄႈ ဢဝ်သမႃႇထိၸွမ်းၼၼ်ႉၼႆႉ မၼ်းမိူၼ်ၼင်ႇမႆႉလိပ်းလႄႈမႆႉလိပ်းဢႃႈ။ ၶႂ်ႈထူဝ်းၵေႃႈထူဝ်း ဢမ်ႇလုၵ်ႉပဵၼ်ၾႆးလႆႈဝႃႈ။ ၵွပ်ႈပိူဝ်ႈမၼ်းပဵၼ်ဢၵျၢင်ႉတိုဝ်းၵမ်ဢၼ်ၵဝ်ႇၼႃႇ၊ မၼ်းပဵၼ်ဢၵျၢင်ႉတိုဝ်းၵမ်ပဵၼ်သၢင်ဝႆႉလူး။ လႆႈတႄႉလႆႈယူႇ ပိူဝ်ႈဝႃႈမၼ်းလႆႈမၵ်ႉလႆႈၽူဝ်ႇ ၵႅၼ်ႇၸဝ်ႈၵေႃႈႁဵတ်းဝႆႉယူႇၼႃႇ၊ လႆႈမႃးၼႃႇ၊ ၸၢၼ်ႇသမႃႇပတ်ႉ ဢၽိၺ်ႇၺႃႇၸိူဝ်းၼႆႉ လႆႈယူႇ။ ၵူၺ်းၵႃႈ ၵိလေႇသႃႇၼႆႉ မၼ်းပႆႇတူၵ်း ယင်းတိုၵ်ႉမိူၼ်ၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ဢဝ်သီလလႄႈသမႃႇထိ ဢွၼ်ႁူဝ်ထူဝ်းၼႃႈလႄႈ ႁဵတ်းၵၢၼ်ၵႂႃႇၼၼ်ႉၼႆႉ မိူၼ်ၼင်ႇဢဝ်မႆႉလိပ်းလႄႈ မႆႉလိပ်းလႄႈ ထူဝ်းၵၼ်တိၵ်းတိၵ်းဝႃႈ။ မၼ်းဢမ်ႇၸႂ်ႈဝိပသ်သၼႃႇ ဢမ်ႇၸႂ်ႈၺၢၼ်ႇၼၼ်ႉၼႃႇ။ ဢေႃႈ မၼ်းလုၵ်ႉပဵၼ်ၾႆးလႆႈ။ ၵမ်းၼႆႉ ဢဝ်မႆႉလိပ်းလႄႈ မႆႉႁႅင်ႈမႃးထူဝ်းၵၼ်ၼႆႉၵေႃႈ မၼ်းလုၵ်ႉပဵၼ်ၾႆးလႆႈဝႃႈ။ မႆႉလိပ်းလႄႈ မႆႉႁႅင်ႈၼႆႉ ပဵၼ်ႁိုဝ်လႃႇ။ ဢဝ်သတိၼမ်းၼႃႈဝႃႈ။ ဢဝ်သတိသမႃႇထိဝႃႈ ၼမ်းၼႃႈဝႃႈ။ ဢဝ်သတိ ဢၼ်ႁဝ်း ယၢမ်ႈၽိုၵ်းၵျၢင်ႉတိုဝ်းၵမ်မႃး ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃး ႁၼ်ယဝ်ႉ ႁၼ်ယဝ်ႉ ႁူႉယဝ်ႉ ႁူႉယဝ်ႉ ၸဵပ်းယဝ်ႉ ၸဵပ်းယဝ်ႉ ၸိူင်ႉၼၼ်ၼၼ်ႉၼႃႇ မၼ်းၶႂ်ႈဝႃႈၸိူင်ႉၼၼ်ၼႃႇ တီႈတႄႉမၼ်း။ မိူၼ်မၢၵ်ႇလေႃႉဝူဝ်းၵိၼ်ၸွမ်းၵူၼ်ႈဝူဝ်းၼၼ်ႉၼႃႇ။ ဢဝ်သတိၼမ်းၼႃႈၼၼ်ႉ ဢဝ်သမႃႇထိၼမ်းၼႃႈၼၼ်ႉၼႆႉ သမ်ႉမိူၼ်ၼင်ႇဝူဝ်းၼၼ်ႉၼႃႇ၊ မိူၼ်ၼင်ႇၵူၼ်းၼင်ႈသမႃႇထိၼႆႉ ပေႃးၸဵပ်းပေႃးၵႅၼ်ႇမႃးၵေႃႈ ဝၢင်းဝႆႉ၊ ဢဝ်ဢႃႇယုင်ႇမႃးဝႆႉတီႈၼႃႈၽၢၵ်ႇႁႃႉ၊ ဢဝ်ဢႃႇယုင်ႇမႃးဝႆႉတီႈႁုၼ်လင်ႁႃႉ၊ ဢဝ်ဢႃႇယုင်ႇမႃးဝႆႉတီႈလႂ်တီႈၼိုင်ႈလႄႈ ၸဵပ်းမၼ်းမႃးၼႆႉၵေႃႈ ဢမ်ႇၵႂႃႇတူၺ်းၼၼ်ႉၼႃႇ၊ ၼၼ်ႉပဵၼ်သမႃႇထိ။ ၵမ်းၼႆႉ ပေႃးဢဝ်သတိၼမ်းၼႃႈသမ်ႉ တူၺ်းၵႂႃႇတိၵ်းတိၵ်း ၸဵပ်းၼႆႉ ၵမ်းၼႆႉ ႁဵတ်းၵႂႃႇႁဵတ်းမႃး ထၢင်ႇဝႃႈ ၵိလေႇသႃႇ ၼိပ်ႉပၢၼ်ႇဢၼ်ဝႃႈၼႆႉ မီးတီႈၸဵပ်းဢႃႈ၊ မီးတီႈတူဝ်ၸဵပ်းၼၼ်ႉၼႃႇ၊ မၼ်းတေပဵၼ်ၸိူင်ႉၼၼ်။ ပေႃးဢဝ်သတိၼမ်းၼႃႈ ၵမ်းၼႆႉ ပေႃးဢဝ်ၺၢၼ်ႇပိၺ်ႇၺႃႇၼမ်းၼႃႈၼႆႉ ပဵၼ်ႁိုဝ်လႃႇ၊ ဢဝ်မႆႉႁႅင်ႈလႄႈ မႆႉႁႅင်ႈဝႃႈ ထူဝ်းၵၼ်ဝႃႈ၊ ပေႃးထူဝ်းၵေႃႈ လုၵ်ႉပဵၼ်ၾႆးၵမ်းလဵဝ်။ မႆႉႁႅင်ႈလႄႈ မႆႉႁႅင်ႈၼႆႉ ပဵၼ်သင်လႃႇ၊ ဢဝ်ပိၺ်ႇၺႃႇၼမ်းၼႃႈ၊ ပိၺ်ႇၺႃႇ သီလ သမႃႇထိ။ ဢဝ်ပိၺ်ႇၺႃႇၼမ်းၼႃႈ သိၼ် သီလ သမႃႇထိ ၵိုၵ်းတၢမ်းၸွမ်းၼႆယဝ်ႉၵေႃႈ သမႃႇထိၵေႃႈ တင်ႈမၼ်ႈဝႆႉ ႁဵတ်းၸိူင်ႉၼႆလႄႈ ၸင်ႇတေႁွင်ႉဝႃႈ မႆႉႁႅင်ႈလႄႈ မႆႉႁႅင်ႈ ထူဝ်းၵၼ်ဝႃႈ။ ပေႃးဝႃႈ ၵႅၼ်ႇၸဝ်ႈဝူၼ်ႉၶုၵ်းၸႂ်လႆႈၸိူင်ႉၼႆယဝ်ႉၼႆၵေႃႈ မၼ်းၸဝ်ႈၵေႃႈ ၶိုၼ်းပွၵ်ႈမႃးၵိၼ်ဢႃႇႁႃႇရၶိုၼ်းၼႃႇ။ ၵွၼ်ႇဢွၼ်တၢင်းတေၵျၢင်ႉတိုဝ်းၵမ်ၼႆႉ မၼ်းတေလႆႈလဵင်ႉလူၶၼ်ႇထႃႇႁႂ်ႈမၼ်းပေႃး လီလီၵွၼ်ႇၼေႃႈ။ မၢင်ပွၵ်ႈ ပေႃးမၼ်းၵိၼ်ၶဝ်ႈ ယိူၼ်ႉၶဝ်ႈပူၼ်ႉတီႈၼႃႇၼႆ သမ်ႉဢမ်ႇႁၼ်ၸဵပ်းဢႃႈ။ ၸဵပ်းၼႆႉ ဢမ်ႇမီးဢႃႈ။ သမ်ႉမၼ်းၶိုၼ်းလႆႈၵိၼ်ၶိုၼ်းၼႃႇ။ မၢင်ပွၵ်ႈ ပေႃးၵိၼ်ၼမ်ပူၼ်ႉတီႈၼႆႉ ပေႃးပီးၼႃႇ တၢင်းလပ်းသမ်ႉၼမ်ဢႃႈ။ ထီႇၼမိတ်ႉထႁႅင်းဢႃႈ ၼႆႉ ၸဝ်ႈၵေႃႈ ယၢမ်ႈႁဵတ်းမႃး။ ပေႃးၵိၼ်ၼမ်ၼႃႇၼႆႉ ၶႂ်ႈလပ်း ထီႇၼမိတ်ႉထႁႅင်းဢႃႈ။ ပေႃးယိူၼ်ႉလႃးလႃး ၵိၼ်သင်လႃးလႃးၼႆႉ ႁဝ်းဝႃႈ ၵိၼ်တူဝ်တႄႉ ႁႂ်ႈမၼ်းဢိမ်ႇၵူၺ်းၼႆႉ ၵိၼ် ဝၼ်းလႂ်ၼိုင်ႈတၢင်ႇၵူၺ်း ပႆၸဝ်ႉ ပေႃးၵိၼ်ပႆၸဝ်ႉဢဝ်ၼႆၵေႃႈ ဢမ်ႇၵိၼ်လႃႈ ၵၢင်ဝၼ်းၼႆႉ မိူၼ်ၼင်ႇ ယၢမ်ႈၽိုၵ်းမႃးတီႈ ထမ်ႈပွင်ႇၼႃးယိူင်းလႄႈ တင်ႈတႄႇမိူဝ်ႈ ပႆႇၶဝ်ႈမႃး မိူဝ်ႈယင်းတိုၵ်ႉၼၼ်ႉၵေႃႈ ယၢမ်ႈၽိုၵ်းယူႇၼၼ်ႉၵေႃႈ သမ်ႉလႆႈပွၵ်ႈၵိၼ်ၶိုၼ်းၼႃႇ။ ပေႃးၵိၼ်ၼၼ်ႉ ပေႃးၵိၼ်ၼမ်ၼႆ ႁၢမ်ႈဝေႇတၼႃႇ ႁၢမ်ႈမီးဢႃႈ။ သမ်ႉလႆႈပွၵ်ႈၶိုၼ်းၵိၼ်မၢၼ်ႇမၢၼ်ႇ။ ဢၼ်ၼႆႉၵေႃႈ ၵပ်းၵၢႆႇလွင်ႈၵၼ်သဵင်ႈသဵင်ႈၼၼ်ႉၵေႃႈ လွင်ႈၵိၼ်လွင်ႈသဝ်းၼႆႉ ၵိၼ်ပူၼ်ႉတီႈၵေႃႈ ၶႂ်ႈလပ်းၶႂ်ႈၼွၼ်း ပဵၼ်ထီႇၼမိတ်ႉထ တႃလပ်းယႂ်ႇ ၵိၼ်ၵႄႇၼႃႇၵေႃႈ သမ်ႉဢမ်ႇလႆႈလႃးလႃး ၵိၼ်ႁိုင်ပေႃးမၢၼ်ႇၼၼ်ႉၼႃႇ။ ၵေႃႈလႆႈၵႅၼ်ႇၸဝ်ႈပိူင်တီႈ ပွၵ်ႈၶိုၼ်းမႃးသုင်း မႃးၵိၼ်ၶိုၼ်းယဝ်ႉၵေႃႈ ဢၼ်ၸႃႉပဵၼ်ပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ ပေႃးလႆႈႁၼ်ၸဝ်ႈၸၢႆးသိတ်ႉထတ်ႉထ ဢေႃႈ ယွၼ်ႇယၢၼ်းတၢင်းၶတ်းၸႂ်ယဝ်ႉဢႃႈ။ ႁဝ်းသေၶိင်ႇသေၶၢဝ်းသေယၢမ်း ႁဵတ်းဝေႇယႃႇဝိၸႃႉမႃးၼႆႉ ၶၢဝ်းတၢင်း 6 ပီယွမ်း လိူၼ် 6 ပီလုမ်းလုမ်းၼႆႉ တီႈသေၶိင်ႇသေၶၢဝ်း ၵပ်းပၼ်ၵူၼ်းတီႈ ဢမ်ႇႁဵတ်းတႄႉႁဵတ်းသင်ၼႆႉ ႁဝ်းဢွၼ်ၵၼ်ပၢႆႈဢႃႈ တီႈယူႇႁဵတ်းသင် မႃးဢမ်ႇလၢၼ်ႉ ဢေႃႈ ႁဝ်းတေဢွၼ်ၵၼ်မိူဝ်း တီႈပႃႇဢိသိပတၼ တီႈပႃႇတိုင်ၶမ်းၼၼ်ႉ ႁဝ်းတေဢွၼ်ၵၼ်မိူဝ်းယဝ်ႉၼႆႉ ၸဝ်ႈႁဝ်းပွၵ်ႈၶိုၼ်းမႃးၵိၼ်ၶိုၼ်းၼႆႉ ယူႇဢႃႈ ယူႇၵႂႃႇၵေႃႈ မီးၽွၼ်းလီသင်တႃႇႁဝ်း ဢွၼ်ၵၼ်ပၢႆႈ။ ၵမ်းၼႆႉ ၸဝ်ႈၸၢႆးသိတ်ႉထတ်ႉထၼၼ်ႉ ထိုင်တီႈဝႃႈ မဵဝ်းဢၼ်ၵၢၼ်ယူႇၸွမ်းၵၼ်ၼႆႉ ႁူႉဝႃႈ ဢီႈသင်ၵေႃႈ မၼ်းၵေႃႈယင်းမီးလွင်ႈတၢင်းမႆႈယူႇၼႃႇ။ ပေႃးတေဝႃႈတႄႉတႄႉ မၼ်းၸဝ်ႈဢမ်ႇမီးဢႃႈ ၵမ်းၼႆႉ လွင်ႈဢုပႃႇတၢၼ်ႇ ၸႂ်ၸပ်းၸႂ်ၸွႆးၼႆႉ မၼ်းထၢင်ႇႁႃလႆႈႁဵတ်းဢႃႈ ၵမ်းၼႆႉ ပဵၼ်ၸဝ်ႈၸင်ႇတေပွၵ်ႈၶိုၼ်းမႃး လုမ်းလႃးတူဝ်ၸဝ်ႈၵဝ်ႇ ၶိုဝ်းပေႃးတေႃႇတႄႉ ဢမ်ႇပီးပူၼ်ႉ ဢမ်ႇယွမ်ပူၼ်ႉ တေႃႇတႄႉၵိၼ်လႆႈသုမ်းလႆႈယဝ်ႉၼႆၵေႃႈ ၸင်ႇတေၸုၼ်ႉပႅတ်ႈသဵင်ႈသဵင်ႈ တၢင်းႁူႉတၢင်းႁၼ် တီႈဢၼ်ၸဝ်ႈၵဝ်ႇ လႆႈႁဵၼ်းႁူႉဢဝ်မႃး တီႈဢရိယသေႇ ဢုတၵယသေႇၼၼ်ႉ ယၢတ်ႇၼမ်ႉပႅတ်ႈသဵင်ႈသဵင်ႈဢႃႈ ပေႃးတေဝႃႈၵေႃႈ ပေႃးမၼ်းပဵၼ်တြႃးလႆႈတြႃးၵေႃႈ မၼ်းထုၵ်ႇလီလႆႈယဝ်ႉဝႃႈ။ လၢႆးဢၼ် ဢရိယသေႇ ဢုတၵယသေႇၼၼ်ႉ မၼ်းပဵၼ်လၢႆးသီႇလသမႃႇထိ မၼ်းပဵၼ်လၢႆးသတိသမႃႇထိ မၼ်းၶဝ်ႈၼႂ်းလွၵ်းသမထၼႆႉတိၵ်းၼႃႇ မၼ်းပဵၼ်လၢႆးဝိပသ်သၼႃႇ မၼ်းမီးၺၢၼ်ႇတြႃးၼၼ်ႉၼႃႇ။ ၵမ်းၼႆႉ ၵႅၼ်ႇၸဝ်ႈၸင်ႇတေ တေဢဝ်တြႃးႁူဝ်လႂ်ၼေႃႈ ၸင်ႇတေၶုၵ်းၸႂ်လႆႈ မိူဝ်ႈယင်းတိုၵ်ႉလဵၵ်ႉလဵၵ်ႉၼၼ်ႉ မိူဝ်ႈဢႃႇယုၸဝ်ႈတိုၵ်ႉလဵၵ်ႉလဵၵ်ႉ ဢွၼ်ႇဢွၼ်ႇယူႇ ပေႃႈမၼ်းၸဝ်ႈႁမ်ႉၵႂႃႇထႆၼႃး ထိုင်တီႈမၼ်းၸဝ်ႈၼင်ႈ တဵတ်ႈတဵတ်ႈယဵၼ်ယဵၼ် သီႇသီႇဝႆႉ ဢမ်ႇဝူၼ်ႉထတ်းသင်ဢႃႈ။ ဢူဝ်ႈ လူဝ်ႇငဝ်ႈမၼ်းတႄႉၵေႃႈ တူၺ်းလီလူင်းမၼ်းတင်း ပေႃးတူၺ်းယဝ်ႉၼႆၵေႃႈ ထိုင်ပဵၼ်တၢမ်သၽႃႇဝ တီႈမၼ်းၵိူတ်ႇၶိုၼ်ႈ ၵိူတ်ႇတၢႆ ၵိူတ်ႇတၢႆ ၼၼ်ႉၼႃႇ။ ဢၼ်တီႈႁဝ်းမႃးၽိုၵ်းၵၼ်ယူႇမိူဝ်ႈလဵဝ်ၼႆႉ ဢမ်ႇဝႃႈလႆႈ ဢမ်ႇၶႂ်ႈၶဝ်ႈၵေႃႈၶဝ်ႈယူႇ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇယူႇ။ ၶဝ်ႈလႆႈယႃႇပေဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉယႃႇပေၶဝ်ႈၼႆၵေႃႈဢမ်ႇလႆႈ။ ဢၼ်ၼႆႉမၼ်းပဵၼ်ပိုၼ်ႉထၢၼ်ၶွင်တီႈဝႃႈ မၼ်းဢုပ်ႉပိူင်ႇလႆႈၼၼ်ႉ။ ပေႃးၵႅၼ်ႇၸဝ်ႈ ၽူႈၶုၵ်းၸႂ်လႆႈၸိူင်ႉၼႆယဝ်ႉၼႆ သမ်ႉၶိုၼ်းပွၵ်ႈၶိုၼ်းမႃး မိူဝ်ႈႁူဝ်လူင်ငဝ်ႈပိုင်းမၼ်းတႄႉၵေႃႈ ဢမ်ႇပႆႇႁၼ်သင်တိူဝ်ႉတႄႉၼႆၵေႃႈ ဝူၼ်ႉထတ်းသၢင်တူၺ်းတီႈၶၼ်ႇထႃႇၸိၵေႃႈ တေႃႇပႆတီႈၼွၼ်းတၢင်းၼၼ်ႉၼႃႇ။ ၵွပ်ႈပိူဝ်ႈသင်ႇဝေႇၵတြႃးၼႆႉ မၼ်းလႆႈလီၼႃႇလူး လႆႈၵႂႃႇႁၼ်ၵူၼ်းထဝ်ႈ ၵူၼ်းပဵၼ် ၵူၼ်းတၢႆ ၽႆးၵိူတ်ႇ ၽႆးၵႄႇ ၽႆးထဝ်ႈ ၽႆးပဵၼ် ၽႆးတၢႆၼႆႉ ၵႅၼ်ႇၸဝ်ႈၵႂႃႇထူပ်းဢဝ်ၼႃႇ ၼၼ်ႉၼႃႇ ပဵၼ်ႁႅင်းသင်ႇဝေႇၵ။ ၵူၺ်းၵႃႈ ၼင်ႇႁိုဝ်လႄႈ မၼ်းပေႃးတေပဵၼ်သင်ႇဝေႇၵ ႁႂ်ႈမၼ်းမၢၼ်ႇမႅၼ်ႈသိုဝ်ႈၸႂ်လႄႈ ဢၼ်မၼ်းမၢၼ်ႇမႅၼ်ႈသိုဝ်ႈၸႂ်ၼႆႉ တူၺ်းလီလူမ်တူၺ်းၸႂ် ဢၼ်မၼ်းႁၼ်ငၢႆႈလႄႈ ဢမ်ႇၸႂ်ႈဝႃႈပဵၼ်ဢႃႇၼႃႇပႃႇၼသတိ ဢမ်ႇၸႂ်ႈ။ တူၺ်းလူမ်ၶဝ်ႈဢွၵ်ႇ ဢႃႇၼႃႇပႃႇၼၼႆႉ ပေႃးဢမ်ႇၶဝ်ႈၵေႃႈ ပေႃးၶဝ်ႈဢမ်ႇဢွၵ်ႇ ဢွၵ်ႇၵေႃႈတၢႆၼႃႇ။ လူမ်းၶဝ်ႈဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆၼၼ်ႉၼႃႇ ဢႃႇၼႃႇပႃႇၼသတိၼႆႉ ပွင်ႇဝႃႈ ၵိူတ်ႇတၢႆ ၵိူတ်ႇတၢႆ။ ပေႃးဝူၼ်ႉၵႂႃႇၵႃႈၼၼ်ႉၵူၺ်း ပေႃးဢမ်ႇမီးယၢၼ်ႇမီးယၢၼ်ႇၼႆၵေႃႈ ၵႂႃႇၸွမ်းၵိူတ်ႇတၢႆ တီႈတီႈၵူၺ်းၼင်ႇၵဝ်ႇ။ ဢၼ်ၵိူတ်ႇတၢႆၼႆႉ မၼ်းဢုပ်ႉပိူင်ႇလႆႈ။ ဢမ်ႇၶႂ်ႈၵိူတ်ႇၵေႃႈၵိူတ်ႇမႃး ဢမ်ႇၶႂ်ႈထဝ်ႈၵေႃႈထဝ်ႈမႃး ဢမ်ႇၶႂ်ႈပဵၼ်ၵေႃႈပဵၼ်မႃး ဢမ်ႇၶႂ်ႈတၢႆၵေႃႈတၢႆမႃး ဢမ်ႇဢုပ်ႉပိူင်ႇလႆႈ ဢၼတ်ႉတၸိူင်ႉၼၼ်။ မၼ်းၸဝ်ႈၵေႃႈ ၸင်ႇတေမႃးဢထိထၢၼ်ႇတီႈမႆႉပေႃးထိၺွင်ႇ ဝိၼ်ႇၼႃႈၵႂႃႇတၢင်းဢွၵ်ႇ ၵႅၼ်ႇၸဝ်ႈဢိင်ဝႆႉ ႁိမ်းတူၼ်ႈမႆႉပေႃးထိၼႆႉ တီႈတႄႉတႄႉၼႆႉ မၼ်းၸႂ်ႈ ပေႃးထိၼႆႉ မၼ်းပဵၼ်ဢၼ်တႃႇတေ တတ်ႉသမႃႇသမ်ႇပေႃးထိၺၢၼ်ႇ ပေႃးတေဝႃႈၼႆႉ ပဵၼ်တူၼ်ႈမႆႉ ဢၼ်တီႈၽြႃးပဵၼ်ၸဝ်ႈႁဝ်းလႆႈ သမႃႇသမ်ႇပေႃးထိၼႆႉ ပေႃးထိၺၢၼ်ႇၼႆႉ မၼ်းၸႂ်ႈ ပိူၼ်ႈႁွင်ႉဝႃႈ ၽၵ်းႁိဝႆမူၼ်းဝႃႈ ပေႃးပွင်ႇၵႂၢမ်းတႆးႁဝ်း မႆႉပေႃးထိ ဢၼ်ဝႃႈၼႆႉ မၼ်းၸႂ်ႈ ပဵၼ်မႆႉတီႈၽြႃးပဵၼ်ၸဝ်ႈႁဝ်းလႆႈ သမႃႇသမ်ႇပေႃးထိဝႃႈ ၸင်ႇတေႁွင်ႉဝႃႈ ပဵၼ်တူၼ်ႈမႆႉၶွင်ၽြႃးပဵၼ်ၸဝ်ႈႁဝ်းလႆႈ သပ်ႉပၺုတၺၢၼ်ႇ။ မိူၼ်ၼင်ႇၽြႃးပဵၼ်ၸဝ်ႈသူႇတီႈမႃးတၢင်းၼႃႈၼၼ်ႉ မိူၼ်ၼင်ႇ ၽြႃးပဵၼ်ၸဝ်ႈဢရိယမႅတ်ႉတႆႇၼၼ်ႉၼႆၵေႃႈ ပိူၼ်ႈၵေႃႈသမ်ႉၶိုၼ်းတေႁွင်ႉ တူၼ်ႈမႆႉပေႃးထိၼင်ႇၵဝ်ႇ။ ၵွပ်ႈပိူဝ်ႈလႆႈပဵၼ်ပုတ်ႉထၽြႃးပဵၼ်ၸဝ်ႈတီႈ တူၼ်ႈမႆႉၵမ်ႉၵေႃႇ တူၼ်ႈမႆႉဝူဝ်းၼၢၵ်ႈၼႆၵေႃႈဝႃႈ ၵႂၢမ်းထႆးႁဝ်းဝႃႈ တူၼ်ႈမႆႉဝူဝ်းၼၢၵ်ႈ တၢင်းပွတ်းဢွၵ်ႇၶူင်းၶဝ်ၵေႃႈ ႁွင်ႉဝႃႈ ဝူဝ်းၼၢၵ်ႈၼင်ႇၵဝ်ႇ။ ၵူၺ်းၵႃႈ ပွတ်းတၢင်းတူၼ်ႈၼႆႉ ႁွင်ႉဝႃႈ မႆႉၵမ်ႉၵေႃႇၼၼ်ႉ မီးယူႇလူးၼႂ်းၸွမ်းၼႃႇ။ ပေႃးထိုင်တီႈၽြႃးပဵၼ်ၸဝ်ႈဢရိယမႅတ်ႉတႆႇမႃးၼႆၵေႃႈ ပိူၼ်ႈတေႁွင်ႉပေႃးထိၼင်ႇၵဝ်ႇၼႃႇ။ မၢင်ၽဝ်ႇမၢင်ပွၵ်ႈ ႁဝ်းဢမ်ႇႁူႉဝႃႈ တူၼ်ႈပေႃးထိ ပေႃးထိၼႆႉ ၶိုဝ်းႁဝ်းပေႃးပွင်ႇၸႂ်ၼႂ်းၸႂ်ဝႃႈ ပေႃးထိၼႆႉ မၼ်းပဵၼ်တီႈပုတ်ႉထၽြႃးပဵၼ်ၸဝ်ႈႁဝ်းလႆႈ သပ်ႉပၺုတၺၢၼ်ႇ မိူၼ်ၼင်ႇပဵၼ်ဢူႈပေႃႈၽြႃးပဵၼ်ၸဝ်ႈႁဝ်း ယူႇလႆႈၼႂ်းၼၼ်ႉ ပိူၼ်ႈဝႃႈဝႆႉယူႇၼႃႇ ပိူၼ်ႈတေတတ်းမႆႉပေႃးထိ ဢၼ်ဝႃႈၼၼ်ႉ ပေႃးဢၼ်မၼ်းပဵၼ်ၸိူဝ်ႉပဵၼ်ၽၼ်း တီႈဢၼ်ပိူၼ်ႈမၵ်းမၼ်ႈဝႆႉယဝ်ႉ ဢၼ်ၼၼ်ႉတေတတ်း။ မၢင်မဵဝ်းၼႆႉ မၼ်းပဵၼ်ပေႃးထိ တီႈဢၼ်ပိူၼ်ႈၵိၼ် ပိူၼ်ႈဢဝ်ႁႄႉဝႆႉၸွမ်းႁူဝ်ႉၸွမ်းသင်ၼႆႉ ပဵၼ်ပိူင်ၼိုင်ႈ။ ပေႃးပဵၼ်ပေႃးထိ ဢၼ်တႄႉတႄႉၼႆႉ မၼ်းမူၼ်းမူၼ်းဝႆႉ ႁၢင်မၼ်းယၢဝ်းယၢဝ်းဝႆႉ ဢၼ်ႁဝ်းဝၢၼ်ႇဝႆႉမိူဝ်ႈလဵဝ်ၼႆႉ ဢၼ်ၼၼ်ႉၼႆႉ ၸိူဝ်းလႆႈတီႈမိူင်းဢိၼ်းတီးယႃးၼႃႇ ဢၼ်ၼၼ်ႉၼႃႇ မႆႉပေႃးထိ ဢၼ်ၼၼ်ႉၼႃႇ ၸင်ႇတေပဵၼ်မႆႉၸိူဝ်ႉၽၼ်း တီႈဢၼ်ၽြႃးပဵၼ်ၸဝ်ႈႁဝ်းလႆႈ သပ်ႉပၺုတၺၢၼ်ႇ။ ၵေႃႈလႆႈၵႅၼ်ႇၸဝ်ႈ ၸင်ႇတေမႃးၼင်ႈမႁႃႇပရိၼ်ႇယဝ်ႉၵေႃႈ ၼင်ႈၶႃၶႂႃထပ်းၶႃသၢႆႉ ၶႃသၢႆႉထပ်းတႃၶႂႃ ၼင်ႈ မႁႃႇပရိၼ်ႇၼႆႉ ပေႃးၵႂၢမ်းမၢၼ်ႈ ၵႂၢမ်းတႆးႁဝ်းၼႆႉ ႁွင်ႉဝႃႈ ၼင်ႈၶတ်းၶႃသၢႆႉ ၶတ်းၶႃၶႂႃ။ ယဝ်ႉၵေႃႈ ၵႂၢမ်းထႆးၼႆႉ ႁွင်ႉဝႃႈ ၼင်ႈၶတ်းၽဵတ်ႉၼႆႉ မၼ်းၼင်ႈပႅၼ်ဝႆႉတင်းသွင်ဢၼ်ၼၼ်ႉၼႃႇ။ ပေႃးပဵၼ်ၼၼ်ယဝ်ႉၼႆ ၽြႃးပဵၼ်ၸဝ်ႈ ဢထိထၢၼ်ႇသိုဝ်ႈ ၼိုင်ႈ ၼင်ၵဝ်ၶႂ်ႈလွၵ်ႈ ပွႆႇမၼ်းလွၵ်ႈ။ သွင် လိူတ်ႈၵဝ်ၶႂ်ႈႁႅင်ႈ ပွႆႇမၼ်းႁႅင်ႈ။ သၢမ် ၼိူဝ်ႉၵဝ်ၶႂ်ႈသဵင်ႈ ပွႆႇမၼ်းသဵင်ႈ။ သီႇ လုၵ်ႇၵဝ်ၶႂ်ႈႁၵ်း ပွႆႇမၼ်းႁၵ်း။ ႁႃႈ ဢဵၼ်ၵဝ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ။ ပေႃးၵဝ်ဢမ်ႇပဵၼ်ပုတ်ႉထဝႃႈၼႆ ၵဝ်တိုၼ်းတေဢမ်ႇလုၵ်ႉတီႈၼႆႈ။ ပေႃးၵဝ်ဢမ်ႇလႆႈတႃ ဢမ်ႇလႆႈသပ်ႉပၺ်ႇၺုတၺၢၼ်ႇၼႆႉ ဝၢင်းပႅတ်ႈၸုၼ်ႉပႅတ်ႈလွင်ႈ ဢၼ်တၢင်းၵျၢင်ႉတိုဝ်းၵမ်ၸဝ်ႈၵဝ်ႇ တီႈဢၼ်ယၢမ်ႈဢဝ်သတိ သမႃႇထိ သီႇလ ၼမ်းၼႃႈမၼ်းၼၼ်ႉ ဢဝ်သတိၼမ်းၼႃႈလႄႈသင် ဢဝ်သမႃႇထိၼမ်းၼႃႈလႄႈသင် ၸုၼ်ႉၽႃႈဝၢင်းလႄႈ ၸင်ႇတေဢဝ်ၺၢၼ်ႇပိင်ႇၺႃႇၼမ်းၼႃႈၵမ်းၼႆႉ။ ပေႃးဝႃႈမၼ်းၼင်ႈတြႃးၵႂႃႇယဝ်ႉၼႆၵေႃႈ မၼ်းၸဵပ်းမႃးၵေႃႈ မၼ်းဢမ်ႇပၢႆႈဢႃႈ ၵမ်းၼႆႉ ၽြႃးပဵၼ်ၸဝ်ႈၼႆႉ မၼ်းႁၼ်ၸဵပ်းလီလူး ႁဝ်းၵေႃႈတေႁၼ်ၼႃႇ ဢၼ်ႁဝ်းၼင်ႈမႁႃႇပရိၼ်ႇၼႆႉ ပေႃးႁၼ်ၸဵပ်းၵႅၼ်းတူင်ႉတွၼ်ႈၼႄးသၢၼ်ႈ ၽုတ်းပေႃႇၵိူတ်ႇၶိုၼ်ႈ မိူဝ်ႈဢမ်ႇပႆႇၸဵပ်းၵႅၼ်းတူင်ႉတွၼ်ႈၼႄးသၢၼ်ႈၼႆႉ ၸႂ်ပိဝ်ၼႃႇဝႃႈ မိူၼ်ႁဝ်းၵၼ်ၼႃႇ။ ၽြႃးပဵၼ်ၸဝ်ႈၵေႃႈပဵၼ်ၵူၼ်းၼႆႉလူး ႁဝ်းၵေႃႈပဵၼ်ၵူၼ်းၼႆႉၼႃႇ မၼ်းတေၵႂႃႇပိူင်ႈသင်ၵၼ်။ ၵမ်းၼႆႉ ၽြႃးပဵၼ်ၸဝ်ႈ ပေႃးဝႃႈမိူဝ်ႈဢမ်ႇပႆႇႁၼ်ၸဵပ်းတူဝ်ၼႆႉ ၶုၵ်းၸႂ်လႆႈလုၵ်ႉဝႃႈ ဢွၼ်တၢင်းၼႆႉ ၶုၵ်းၸႂ်လႆႈလုၵ်ႉဝႃႈ လုၵ်ႈၵဝ်ၼႆႉ တေပဵၼ်ၸိူင်ႉႁိုဝ် မိူဝ်ႈလဵဝ်ၼႆႉ ဢႃႇယုၵဝ်ပၢႆႈမၼ်းမႃးၼႆႉ လႆႈၼႂ်းၶၢဝ်းတၢင်း 66 မိူဝ်ႈလဵဝ်ၼႆႉၵေႃႈ မၼ်းတေလႆႈဢႃႇယုမွၵ်ႈ 6 ပီယွမ်း ၼႆႉ မွၵ်ႈ 2 လိူၼ်ၼႆႉ ၶုၵ်းၸႂ်လႆႈဝႃႈလုၵ်ႈ ယူႇယူႇ ၶုၵ်းၸႂ်လႆႈမေးဝႃႈ ၼၢင်းယသေႃးထရႃႇၼၼ်ႉ ၶုၵ်းၸႂ်လႆႈမႃးဝႃႈ ၵမ်းဝႃႈ ယူႇယူႇ ၶုၵ်းၸႂ်လႆႈပေႃႈ ၶုၵ်းၸႂ်လႆႈမႄႈဝႃႈ ၶုၵ်းၸႂ်လႆႈဝၢၼ်ႈမိူင်းဝႃႈ ၶုၵ်းၸႂ်လႆႈႁေႃလိုဝ်ႈသဝ်းဝႃႈ မိူၼ်ႁဝ်းမူတ်းမူတ်းၼင်ႇၵဝ်ႇ။ ၽြႃးပဵၼ်ၸဝ်ႈၵေႃႈ ပေႃးပဵၼ်ၼၼ်ၼႆ မိူဝ်ႈႁူဝ်လုၵ်ႈငဝ်ႈပိုင်းမၼ်းတႄႉၵေႃႈ တူၺ်းတီႈလူမ်းထူၺ်ႈၸႂ် ၶဝ်ႈဢွၵ်ႇၶဝ်ႈ ၵိူတ်ႇဢွၵ်ႇတၢႆ ၵိူတ်ႇတၢႆ ၵိူတ်ႇတၢႆ ဢမ်ႇဝႃႈလႆႈ။ ၶဝ်ႈယဝ်ႉဢမ်ႇဢွၵ်ႇၵေႃႈ ဢမ်ႇဝႃႈလႆႈ၊ ဢွၵ်ႇယဝ်ႉ ယႃႇပေၶဝ်ႈၼႆၵေႃႈ ဢမ်ႇဝႃႈလႆႈ။ ပေႃးၶဝ်ႈယဝ်ႉဢမ်ႇဢွၵ်ႇၵေႃႈတၢႆ၊ ပေႃးဢွၵ်ႇယဝ်ႉဢမ်ႇၶဝ်ႈၵေႃႈတၢႆ၊ တၢႆယဝ်ႉၵေႃႈၵိူတ်ႇ၊ ပေႃးၵၢႆၵိူတ်ႇတိၵ်းတိၵ်းၵေႃႈ တေတုၵ်ႉၶတိၵ်းတိၵ်းၼႆ။ ပေႃးပဵၼ်ၸိူင်ႉၼၼ် မၼ်းတေၸဵပ်းႁၢဝ်ႈႁႅင်း ႁၢဝ်ႈႁႅင်းထိုင်ၼႃႇလီႇ မွၵ်ႈၵႃႈယၢမ်းထူၼ်ႈၼိုင်ႈၼႆႉၼႃႇ။ ယၢမ်းထူၼ်ႈၼိုင်ႈၼႆႉ ဢဝ်တင်ႈတႄႇ ၸႃႉတင်ႈတႄႇ 6 မူင်း ဢၼ်ႁဝ်းၼင်ႈမိူဝ်ႈလဵဝ်ၼႆႉ တေႃႇထိုင်ၸမ်တဵင်ႈၶိုၼ်းၼေႃႈ။ ပထမယၢမ်းၼႆႉၼႃႇ။ ပေႃးပဵၼ်ၼၼ်ၼႃႇၼႆႉ မိူၼ်ၼင်ႇၵူၼ်းႁႅင်းလူင် လၢႆလၢႆၵေႃႉ တၢင်းၸဵပ်းဝေႇတၼႃႇၼၼ်ႉ ထၢတ်ႈၾႆးဢၼ်ဝႃႈၼၼ်ႉ မတ်ႉၸဝ်ႈလီလီလႄႈ မိူၼ်ၼင်ႇဢဝ်မိတ်ႈမႃးထိူဝ်လႄႈ မိူၼ်ၼင်ႇပိူၼ်ႈပိင်ႈၼိူဝ်ႉပိင်ႈပႃၼၼ်ႉၼႃႇ ဢဝ်ၵိူဝ်ထုၵ်းသႂ်ႇလႄႈ ဢဝ်ၵႂႃႇႁၢင်ႈၾႆးဝႃႈ တၢင်းသႅပ်ႇတၢင်းမႆႈ ဝေႇတၼႃႇၼၼ်ႉ။ ၵေႃႈလႆႈမိူၼ်ၼင်ႇၵူၼ်းႁႅင်းလူင်သီႇၵေႃႉလႄႈ တိုၵ်ႉမိုဝ်းတႃႇသွင်ၶွၼ် တိုၵ်ႉၶႃသွင်ၶွၼ်ၼႆႉ လၢၵ်ႈတိုၵ်ႉၸိူင်ႉၼၼ်ဝႃႈ တိုၵ်ႉၽၢႆႇၶႃသွင်ၵေႃႉ တိုၵ်ႉၽၢႆႇမိုဝ်းသွင်ၵေႃႉ လၢၵ်ႈဝႃႈ ၶႃဝႃႈ မိုဝ်းဢမ်ႇပေႃးလီပုတ်းတီႈၼၼ်ႈၼႃႇ လၢၵ်ႈၵေႃႈ ဢမ်ႇၵႃးသမ်ႉလိမ်ႇဝႃႈ မိူၼ်ၼင်ႇပိူၼ်ႈသၵ်ႉၶူဝ်းၼၼ်ႉဝႃႈ ဢၼ်လိမ်ႇၼၼ်ႉ လိမ်ႇၽိုင် ပေႃးပဵၼ်ငေႃးဝႃႈၼၼ်ႉ ဢမ်ႇၵႃးၼႆႉ သမ်ႉဢဝ်ၵူင်ႇဝႃႈ ပေႃးၵူင်ႇသမ်ႉဢဝ်ငေႃးဝႃႈ တၢင်းၸဵပ်းဝေႇတၼႃႇ ထၢတ်ႈလူမ်းၼၼ်ႉၼႃႇ ယၢင်ႇမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ၽြႃးပဵၼ်ၸဝ်ႈၵေႃႈ ဝူၼ်ႉဝႃႈ မၼ်းၸႂ်ႈၵဝ် သွင်ၵဝ်ဢီႈၸိူဝ်းမဵဝ်းဢႃႈ ၵဝ်ၸုၼ်ႉမူတ်းယဝ်ႉဢႃႈ ဢၼ်ႁဝ်းမႃးႁဵတ်းယူႇမိူဝ်ႈလဵဝ်ၼၼ်ႉၼႃႇ မၼ်းၸႂ်ႈၵဝ် ဢၼတ်ႉတၼၼ်ႉၼႃႇ ဢၼ်ၼၼ်ႉၼႃႇ ပွင်ႇဢၼ်ၼၼ်ႉၼႃႇ။ ၵူၺ်းၵႃႈ မၼ်းပိူင်ႈၵၼ်ၼေႃႈ ၽြႃးပဵၼ်ၸဝ်ႈလႄႈႁဝ်းၼႆႉ ၵွပ်ႈပိူဝ်ႈပိူၼ်ႈပဵၼ်ၸဝ်ႈပႃႇရမီႇ မၼ်းတေဢမ်ႇမိူၼ်ၵၼ်။ လွင်ႈဢၼ်တႃႇတေလၵ်းၵိလေႇသႃႇၼႆႉ မၼ်းၸဝ်ႈၼႆႉ တီႈ ပူႇတိဢႃႉၼႆႉၼႃႇ ပုပ်ႉပေႇသၼ်ႇၼီႇ ႁူႉဢၵျွင်းဝၼ်းလင် ဢတိၵ်ႈၵႃႇလပူၼ်ႉမႃးၼႆႉ လႆႈၺၢၼ်ႇသပ်ႉပၺ်ႇၺုတၺၢၼ်ႇ ၵေႃႈဢမ်ႇၸႂ်ႈတိူဝ်ႉ လႆႈ ပူႇၼႆႉ ဢတိၵ်ႈၵႃႇလပူၼ်ႉမႃးၼႆႉ ႁူႉမူတ်းဢႃႈ။ လုၵ်ႉတီႈလႂ်ပဵၼ်သင်မႃး တႄႇမႃးမိူဝ်ႈလႂ် တူဝ်ၸဝ်ႈၵဝ်ႇႁူႉႁင်းၵူၺ်းၵူၺ်း ဢမ်ႇၸႂ်ႈ။ ပုၼ်ႈတႃႇပိူၼ်ႈ ပေႃးၶႂ်ႈႁူႉၼႆၵေႃႈ ႁၼ်လႆႈမူတ်းမူတ်းဝႃႈ တီႈၼႆႉၼႃႇ ပေႃးယၢမ်းထူၼ်ႈသွင်မႃးၼႆ တိပ်ႉပၸၵ်ႉၶုၺၢၼ်ႇဝႃႈ လႆႈတႃၽီဝႃႈ လႆႈတႃသၢင်ဝႃႈ ႁၼ်ၵႂႃႇၸွတ်ႇမူတ်းမူတ်းသဵင်ႈသဵင်ႈဝႃႈ ၼႂ်းမိူင်းၽီမိူင်းသၢင် ပေႃးၶႂ်ႈႁၼ်သင်ၼႆၵေႃႈ ယၢင်ႈၵႂႃႇၵႂၢမ်းငႄႈဝႃႈ ၼႂ်းသၸ်ႉၸဝႃႇလ တင်းမူတ်းတင်းသဵင်ႈၼႆႉ ပူႇတိဢႃႉ ၵေႃႈၼႆ ပေႃးထိုင်ယၢမ်းထူၼ်ႈသၢမ်မႃးၼႆႉ မိူင်းၵေႃႈၸမ်လႅင်းမႃး ဢသဝၵ်ႉၶၺၢၼ်ႇဝႃႈ ဢသဝၵ်ႉၶၺၢၼ်ႇၼႆႉ ပွင်ႇဝႃႈ ၵိလေႇသႃႇ 10 တူဝ်ၼႆႉ ၵွႆပႅတ်ႈမူတ်းဢႃႈ။ ပေႃးထိုင်ၸမ်မိူင်းလႅင်း တႃဝၼ်းၵေႃႈယုၵ်ႉမႃး ပေႃးတႃဝၼ်းယုၵ်ႉၶိုၼ်ႈမႃးၵေႃႈ မၼ်းၸဝ်ႈၵေႃႈလႆႈ ဢသဝၵ်ႉၶၺၢၼ်ႇၼႆႉၵေႃႈ လႆႈပဵၼ်သမ်ႇမႃႇသမ်ႇပုတ်ႉထ။ ပေႃးလႆႈမႃးပဵၼ်သမ်ႇမႃႇသမ်ႇပုတ်ႉထယဝ်ႉၼႆၵေႃႈ ၵိလေႇသႃႇ 10 တူဝ်ၼႆႉ ၵွႆပႅတ်ႈၵမ်းလဵဝ်ၵွၼ်ႇၼႃႇ။ မၼ်းဢမ်ႇၸႂ်ႈတီႈၽိုၵ်းၵွႆတူဝ်တူဝ် မိူၼ်ႁဝ်းၽိုၵ်းမိူဝ်ႈလဵဝ်ၼႆႉ ၽြႃးပဵၼ်ၸဝ်ႈၼႆႉ ၵွႆၵမ်းလဵဝ်ၵၼ်ၼႃႇ။ ပေႃးၵွႆၵမ်းလဵဝ်ၵၼ်ယဝ်ႉၼႆၵေႃႈ ၼႂ်းၸႂ်ၼႆႉ ဝူၼ်ႉဝႆႉဝႃႈၸိူင်ႉၼႆ ဢဝိၸ်ႉၸႃႇပတ်ႉၸယႃႇသင်ႇၶႃႇရႃႇ ၼၼ်ႉၵေႃႈ ဢၼေႇၵၸႃႇတိသင်ႇသႃႇရႃႇ ပိူၼ်ႈၵႆႉဢဝ်မႃးတၢင်ႇသၢႆတႃၽြႃးၼၼ်ႉၼႃႇ။ တီႈတႄႉတႄႉတႄႉ ၽြႃးပဵၼ်ၸဝ်ႈႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ ဢၼေႇၵၸႃႇတိ ဢၼ်ၼပ်ႉၶပ်ႉဢမ်ႇလႆႈ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼၼ်ႉ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ ဢမ်ႇႁူႉၵႃႈႁိုဝ်ၼႆ တီႈလႆႈတၢႆ တၢႆၵိူတ်ႇ ၵိူတ်ႇမႃးၼၼ်ႉ တီႈဢၼ်ယၢမ်ႈၵိူတ်ႇယၢမ်ႈတၢႆၼႆႉ ဢမ်ႇမီးတီႈ။ ယဝ်ႉၵေႃႈ တၢင်းၼႃႈၼႆႉ သမ်ႉတေၵႂႃႇၵိူတ်ႇ ၵိူတ်ႇတၢႆ တၢႆထႅင်ႈၼႆႉ ဢမ်ႇႁူႉၵႃႈႁိုဝ်။ ဢဝိၸ်ႉၸႃႇပတ်ႉၸယႃႇသင်ႇၶႃႇရႃႇ ၵွပ်ႈပိူဝ်ႈထမ်းမီး ဢမ်ႇႁၼ်ထမ်း ၸႂ်ဢမ်ႇႁူႉၼႆၵူၺ်းၼႆ။ ဢၼ်ၼႆႉၵေႃႈ ႁဝ်းဝႃႈ ၼႆႉ ၽြႃးပဵၼ်ၸဝ်ႈၵေႃႈ ယၢမ်ႈၽိုၵ်းၵျၢင်ႉတိုဝ်းၵမ်မႃး။ ၵမ်းၼႆႉ ပေႃးတေဢဝ်တီႈမၼ်းပဵၼ်ပရမတ်ႉ ဢၼ်မၼ်းလိုၵ်ႉလမ်ႇ ၼၼ်ႉၵေႃႈလႄႈ မၼ်းပေႃးတေၽႄႈတိုၼ်း ႁဝ်းပေႃးႁူႉႁၼ်တၼ်းၸွမ်းဝႃႈ ၼႂ်းမႁႃႇသတိပထၢၼ်ႇ ၼႂ်းပရမတ်ႉၼၼ်ႉ သမ်ႉပဵၼ်ႁိုဝ်။ ဢၼ်ႁဝ်းမႃးႁဵတ်းၼႆႉ မၼ်းပႃးတႄႉယူႇႁႃႉၼႆ ႁဝ်းသမ်ႉၼင်ႈသမ်ႉဝႃႈပဵၼ်မႁႃႇသတိပထၢၼ်ႇၸိူင်ႉႁိုဝ် ပိူၼ်ႈဢမ်ႇၸႂ်ႈလုၵ်ႉပႆၵွၼ်ႇၼႄႇ ဢမ်ႇၸႂ်ႈတူၺ်းၸႂ်ဢၼ်လဵဝ်ၵူၺ်းၼႄႇ ဢမ်ႇၸႂ်ႈတူၺ်းဝေႇတၼႃႇၵူၺ်းၼႄႇ ဢမ်ႇၸႂ်ႈဝႃႈတူၺ်းထမ်းၵူၺ်းၼႄႇ မၼ်းသမ်ႉပဵၼ်မႁႃႇသတိပထၢၼ်ႇသီႇလႆႈၸိူင်ႉႁိုဝ်ၼႄႇ။ ဢၼ်ႁဝ်းယၢမ်ႈတူၺ်းတင်ႈတႄႇၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ ႁွင်ႉဝႃႈ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ။ ဝူၼ်ႉထတ်းတူၺ်းလီလီဢႃႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ၼႃႇ ၵမ်းၼႆႉ မၼ်းသမ်ႉၸႅၵ်ႇၽႄတင်းသွင်ဢၼ်ၼင်ႇၵဝ်ႇ ၼႂ်းၵႃႇယႃႇၼုပတ်ႉသၼႃႇသတိပထၢၼ်ႇ သမ်ႉပဵၼ်ပၢႆးပိင်ႇၺႃႇလႄႈ ပရမတ်ႉထႅင်ႈၵမ်း။ ပၢႆးပိင်ႇၺႃႇၼၼ်ႉ ပဵၼ်ႁိုဝ်လႃႇ။ တူဝ်ၼႆႉ ဝူၼ်ႉထတ်းသၢင်တူၺ်းလီလီလူး တင်ႈတႄႇႁဝ်းၵိူတ်ႇမႃး တေႃႇထိုင်မိူဝ်ႈလဵဝ်ၼႆႉ မီးဢၼ်လႂ်ၽွင်ႈလႃႇ ၼႆ တီႈဝႃႈပဵၼ်ႁဝ်း မီးႁဝ်း ၵႅၼ်ႇႁဝ်း ႁူႉပိူင်ၽွင်းငမ်းမၼ်းလႆႈၼၼ်ႉ တီႈႁဝ်းယၢမ်ႈၽိုၵ်းၵၼ်ၵူႈဝၼ်းၼၼ်ႉၼႃႇ။ ၶဝ်ႈယဝ်ႉ ယႃႇပေဢွၵ်ႇလႄႈ၊ ဢွၵ်ႇယဝ်ႉ ယႃႇပေၶဝ်ႈလႄႈ၊ ပွင်းယဝ်ႉ ယႃႇပေဝႅပ်ႈလႄႈ၊ ဝႅပ်ႈလႄႈ ယႃႇပေပွင်းလႄႈ၊ ၸွင်ႇမၼ်းပဵၼ်လႆႈ ၸွင်ႇဢုပ်ႉပိူင်ႇလႆႈ။ ပေႃးတေဢဝ်တၢၼ်ႇၼိူဝ်တူၺ်း တင်ႈတႄႇႁဝ်းၵိူတ်ႇမႃး တေႃႇထိုင်မိူဝ်ႈလဵဝ်ၼႆႉ ႁဝ်းၵိုတ်းလႆႈဢေႃႈႁႃႉ ၶိင်ႇၶၢဝ်းၶၢဝ်းယၢမ်းၼၼ်ႉ။ ႁိုင်ပေႃးၵႂႃႇၶိုၼ်းပဵၼ်လုၵ်ႈဢွၼ်ႇၶိုၼ်း ႁဝ်းတေလႆႈဢမ်ႇလႆႈ။ ႁိုင်တိုၵ်ႉပဵၼ်ၼုမ်ႇပဵၼ်သၢဝ်ၶိုၼ်း ႁဝ်းတေလႆႈဢမ်ႇလႆႈ။ ဢၼ်ႁဝ်းထဝ်ႈၼႆႉ ပေႃးၵႂႃႇၶိုၼ်းပဵၼ်လုၵ်ႈဢွၼ်ႇၶိုၼ်းၼႆႉ မၼ်းပဵၼ်လႆႈၼႃႇ။ ယွၼ်ႉပိူဝ်ႈဝႃႈ မၼ်းပဵၼ်လႆႈၼႆႉ ဢၼ်ၼၼ်ႉၼႆႉ ႁဝ်းလႆႈၵၢၼ်ႁွမ်ၵူၺ်းဢႃႉ ႁဝ်းတေဢမ်ႇပွင်ႇၸႂ်။ ပေႃးဝႃႈ ပေႃးမၼ်းပဵၼ်ပရမတ်ႉတႄႉတႄႉၼႆ ႁူဝ်လူင်ငဝ်ႈပိုင်းမၼ်းတႄႉၼႆၵေႃႈ ဢၼ်ႁဝ်းၽိုၵ်းၵၼ်ယူႇၼၼ်ႉ ဝူၼ်ႉတူၺ်းလီလီလူး ၸွင်ႇမၼ်းပဵၼ်တူဝ်ႁဝ်းတႄႉၼႆ။ ပေႃးမၼ်းပဵၼ်တူဝ်ၶွင်ႁဝ်းတႄႉ ႁဝ်းလူဝ်ႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉယူႇယဝ်ႉၼႆ။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈတူဝ်ႁဝ်းၼႃႇ လီတႄႉ မၼ်းၶႂ်ႈႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ဢမ်ႇၸႂ်ႈတူဝ်ၵဝ်ၼႃႇ ဢၼတ်ႉတႃႇ။ လွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉ မီးလွင်ႈတၢင်းၸိူင်ႉၼၼ်ၼၼ်ႉ ပိုင်ႈဢိင်လိူဝ်သေသင်လႄႈ ႁၼ်လႄႈဝူၼ်ႉ၊ ပိုင်ႈဢိင်လိူဝ်သေပိင်ႇၺႃႇ ႁွင်ႉဝႃႈ မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင် ဢဝ်ပိင်ႇၺႃႇၼမ်းၼႃႈလႄႈ ပဵၼ်မႃး ပိင်ႇၺႃႇ သီႇလ သမႃႇထိ ၵိုၵ်းၸွမ်းၵၼ်မႃး ဢၼ်ႁဝ်းမႃးၵၢင်ႉမိူဝ်ႈလဵဝ်ၼႆႉ။ ဢၼ်ႁဝ်းယၢမ်ႈထတ်းတူၺ်းတီႈၼႂ်းၶၼ်ႇထႃႇၸိၵ်း ႁဝ်းဝႃႈ ၸိၵ်းႁူဝ်တေႃႇပၢႆတိၼ်ၼႆလႄႈ ၼႂ်းၸိၵ်းႁူဝ်တေႃႇပၢႆတိၼ် ဢၼ်ႁဝ်းထတ်းသၢင်တူၺ်းၼႆႉ မၼ်းပဵၼ်ၵႃႇယႃႇၼုပတ်ႉသၼႃႇသတိပထၢၼ်ႇ။ ၵူၺ်းၵႃႈ မၼ်းယင်းပႆႇပွင်ႇၼႆၸိုင်ၼႆႉ ၶဝ်ႈမႃးလိုၵ်ႉလိုၵ်ႉထႅင်ႈ။ ၵူၺ်းၵႃႈ ဢၼ်လိုၵ်ႉလိုၵ်ႉတႄႉ ၵမ်းႁဝ်းၵေႃႈသိုပ်ႇၶိုၼ်းၵႂႃႇ။ ၵွပ်ႈပိူဝ်ႈဢၼ်ၼႆႉ ႁဝ်းမွၵ်ႇၼႄလွင်ႈတၢင်း တီႈဢၼ်ႁဝ်းၵျၢင်ႉတိုဝ်းၵမ်ဝႆႉၼႆႉ မၼ်းပဵၼ်လႆႈၸိုဝ်ႈၵႃႇယ မၼ်းပဵၼ်လႆႈၸိုဝ်ႈၸိတ်ႉတ မၼ်းပဵၼ်လႆႈၸိုဝ်ႈဝေႇတၼႃႇ မၼ်းပဵၼ်လႆႈၸိုဝ်ႈလႃႇထမ်ႇမႃႇ ဢၼ်ဝႃႈၼၼ်ႉ ႁဝ်းပေႃးပွင်ႇၸႅင်ႈလႅင်းၸႂ်ၵႂႃႇ။ ဢၼ်တီႈဝႃႈမႃးၼႆႉ မၼ်းယင်းတိုၵ်ႉပဵၼ်ပိင်ႇၺႃႇၵူၺ်း မၼ်းပႆႇဝႃႈပဵၼ်ပရမတ်ႉတိူဝ်ႉ။ မၼ်းသမ်ႉၸႅၵ်ႇပဵၼ်ဝႆႉပဵၼ်သွင်ၼင်ႇၵဝ်ႇ။ ၼႂ်းပရမတ်ႉၼႆႉၵေႃႈ မၼ်းၸႂ်ႈဝႃႈပဵၼ်ၼိုင်ႈတိူဝ်ႉ။ ဢၼ်ၼႆႉႁွင်ႉဝႃႈ ၵႃႇယႃႇၼုပတ်ႉသၼႃႇသတိပထၢၼ်ႇ ယၵ်ႉတူၺ်းၼႂ်းတူဝ်ႁဝ်းၼႆႉ ၸွင်ႇမၼ်းပဵၼ်တူဝ်ၶွင်ႁဝ်းတႄႉ။ ပေႃးမၼ်းပဵၼ်တႄႉ ႁဵတ်းသင်ႁဝ်းဢမ်ႇဢုပ်ႉပိူင်ႇလႆႈလႃႇ။ ၵမ်းၼႆႉ ၸႂ်လူးၼႆႉ ယူႇယူႇၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ၸႂ်တီႈမၼ်းပဵၼ်ယူႇၸိူင်ႉၼၼ်ၼၼ်ႉ ႁႂ်ႈႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ်ယူႇ။ ၸႂ်ႁဝ်းဝူၼ်ႉတၢင်းလင်ၵေႃႈ ႁူႉဝႃႈမၼ်းဝူၼ်ႉတၢင်းလင်၊ ၸႂ်ႁဝ်းဝူၼ်ႉတၢင်းၼႃႈၵေႃႈ ႁူႉဝႃႈမၼ်းဝူၼ်ႉတၢင်းၼႃႈ၊ ၸႂ်တီႈႁဝ်းဝူၼ်ႉသင်လႃးလႃးၼႆၵေႃႈ ႁူႉဝႃႈမၼ်းဝူၼ်ႉသင်လႃးလႃး၊ ၸႂ်တီႈမၼ်းၽူင်ႉပိဝ်ၵေႃႈ ႁူႉဝႃႈမၼ်းၽူင်ႉပိဝ်ယူႇ။ ဢၼ်ႁဝ်းမီးလွင်ႈတၢင်းၸိူင်ႉၼၼ်ၼၼ်ႉ ႁွင်ႉဝႃႈ မၸ်ႉၸျိမပတိပတႃႇ ပဵၼ်သဵၼ်ႈတၢင်းသၢႆၵၢင်။ ဢၼ်ႁဝ်းဝူၼ်ႉထတ်းသၢင်တူၺ်းၼႂ်းၸႂ်ၼႆႉ ႁွင်ႉဝႃႈ ၸိတ်ႉတႃႇၼုပတ်ႉသၼႃႇသတိပထၢၼ်ႇ ၼႂ်းပိင်ႇၺႃႇဝႆႉၼၼ်ႉၵေႃႈ။ ဢၼ်မၼ်းဝူၼ်ႉလွင်ႈတၢင်းလင် ပူၼ်ႉမႃးၼၼ်ႉ မၼ်းမိူၼ်ၼင်ႇၵူၼ်းတၢႆ မၼ်းသုတ်းသဵင်ႈၵႂႃႇယဝ်ႉ တေၵႂႃႇဝူၼ်ႉတိၵ်းတိၵ်း။ ဢၼ်မၼ်းဝူၼ်ႉလွင်ႈတၢင်းၼႃႈၼၼ်ႉ မိူၼ်ၵူၼ်းၼွၼ်းလပ်း မၼ်းတေႁူႉလႆႈၵေႃႈ ဢမ်ႇၸႂ်ႈ မိူဝ်ႈၽုၵ်ႈမိူဝ်ႈႁိုဝ်းမႃး။ ဢၼ်မၼ်းဝူၼ်ႉသင်လႃးလႃးၼၼ်ႉ မိူၼ်ၼင်ႇႁိုဝ် မိူၼ်ၵူၼ်းတႃမွတ်ႇ။ ဢၼ်မၼ်းၽူင်ႉယူႇ ၵႃႈဝႃႈၵႃႈပဵၼ်ၼၼ်ႉလူး မၼ်းၶႂ်ႈဝႃႈသင်တႄႉ မၼ်းၶႂ်ႈဝႃႈ ၸႂ်တီႈဢၼ်ႁဝ်းထၢင်ႇဝႃႈပဵၼ်ၸႂ်ႁဝ်းၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ။ ဢၼ်ၼႆႉႁဝ်းဝႃႈ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ ၼႂ်းပိူၵ်ႇမၼ်းၵေႃႈ ဢမ်ႇပႆႇလွၼ်ႉတိူဝ်ႉ။ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇၼူၼ်ႉၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီၵေႃႈလူႇလူႇ ဢမ်ႇလီၵေႃႈလူႇလူႇ ၼႆႉပဵၼ်ဢုပဵၵ်ႉၶႃႇ။ ၼႆႉႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ၊ တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇၼၼ်ႉၼႃႇ။ ၵူၺ်းၵႃႈ ထမ်ႇမတႃႇၶွင်ၽိင်ႈၶွင်လူၵ်ႈလေႃးၵၼၼ်ႉ ဢၼ်တုၵ်ႉၶမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉၵေႃႈ ၵေႃႉလႂ်ၵေႃႈၵူဝ်၊ ဢၼ်သုၶမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ၵေႃႉလႂ်ၵေႃႈၸူမ်း၊ ဢုပဵၵ်ႉၶႃႇပေႃႇမႃးၼႆႉ ၵေႃႉလႂ်ၵေႃႈၶၢၼ်ႉ။ ဢၼ်ၼႆႉမၼ်းပဵၼ်ၽိင်ႈလူၵ်ႈလေႃးၵ။ ၵမ်းၼႆႉ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ႁွင်ႉဝႃႈႁိုဝ်ၼႆ တုၵ်ႉၶမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၵႃႈႁိုဝ်ၵေႃႈယဝ်ႉ ယႃႇပေၵူဝ်၊ သုၶမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၵႃႈႁိုဝ်ၵေႃႈယဝ်ႉ ယႃႇပေၸူမ်း၊ ဢုပဵၵ်ႉၶႃႇမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၵႃႈႁိုဝ်ၵေႃႈယဝ်ႉ ယႃႇပေၶၢၼ်ႉ။ မၼ်းၸႂ်ၶွင်ႁဝ်းဢိင်မဵဝ်း ၸိူဝ်းလွင်ႈပိုင်ႈဢိင်လႆႈသေဢၼ် တုၵ်ႉၶၼၼ်ႉၼႆၵေႃႈ ယိူၼ်ႉဢဝ်လႄႈ မၼ်းတေတုၵ်ႉၶတင်းဝၼ်းၼၼ်ႉၵေႃႈ ဝူၼ်ႉထတ်းသၢင်တူၺ်းလီလီလူး။ ပေႃႈႁဝ်းတၢႆ မႄႈႁဝ်းတၢႆၼႆႉ လုၵ်ႈႁဝ်းတၢႆၼႆႉ ႁႆႈယူႇ ႁွင်ႉယူႇ ႁႆႈႁွင်ႉၵေႃႈ ဢမ်ႇပူၼ်ႉလိူဝ် 3 ဝၼ်းၵႃႈ၊ 3 ဝၼ်းၵေႃႈ ဢမ်ႇပဵၼ်လႆႈတင်းဝၼ်းၼၼ်ႉၵေႃႈ မၢင်ပွၵ်ႈၵေႃႈယုမ်ႉ မၢင်ပွၵ်ႈၵေႃႈၶူဝ်ၼၼ်ႉၵေႃႈ မၼ်းဢမ်ႇတၼ်းႁူႉတူဝ်ၵႂႃႇၵေႃႈ မီးၼမ်ႉမူၼမ်ႉတႃ တီႈႁႆႈယူႇတႄႉ မၼ်းၵေႃႈဢမ်ႇပဵၼ်လႆႈဢႃႈ။ ၶႅမ်ႉတႄႉတႄႉၵေႃႈ ဢၼ်ၵဝ်ႇသဝ်းဝၢင်းမွင်ၵႂႃႇၵေႃႈ ဢမ်ႇပူၼ်ႉၼႂ်းမွၵ်ႈ 3 ဝၼ်းၼႃႇ။ ပေႃးဢၼ်ႁဝ်းၸိူဝ်းလဵၼ်ႈၽၢႆႉၶၼ်ႁၢႆႉဢႃႈ ပေႃႈႁဝ်းတိုၵ်ႉတၢႆ မႄႈႁဝ်းတိုၵ်ႉတၢႆဢႃႈၼႃႇ ပိူၼ်ႈတႄႇတၢင်ၽၢႆႉလူး ၵေႃႈလဵၼ်ႈၸွမ်းၼင်ႇၵဝ်ႇ။ ႁဵတ်းၵႂႃႇႁဵတ်းမႃး မႃးႁွင်ႉပေႃႈႁဝ်းၸွႆႈ မႄႈႁဝ်းၸွႆႈၼင်ႇၵဝ်ႇ။ မိူဝ်ႈၼႆႉ ပဵၼ်ပၢင်ပေႃႈမႄႈႁဝ်းတၢႆလူး မႃးၸွႆႈႁဝ်းၽွင်ႈၼႆ ၼၼ်ႉတေလႆႈငိုၼ်းၼႆ ဝႃႈၸိူင်ႉၼႆ ထၢင်ႇၵၼ်ၼႃႇ။ ဢၼ်တၢႆၼႆႉ လိုမ်းပႅတ်ႈယဝ်ႉဢႃႈ။ ႁၵ်ႉၵၼ်ပၢၼ်ႁိုဝ်ၼႆၵေႃႈ တိုၼ်းလီၸင်းၵၼ်ဝႆႉဝႃႈ။ ၸင်းၵၼ်ၸိူင်ႉႁိုဝ်ၼႆ ပေႃးႁၵ်ႉၵၼ်ၼၼ်ႉၵေႃႈ ဢမ်ႇလူဝ်ႇပႅတ်ႈလႄႈယဝ်ႉ ဝႆႉႁိူၼ်းၼႆႉဢႃႈ ယူႇတီႈႁိူၼ်းၼႆႉဢႃႈ ဢမ်ႇလူဝ်ႇၵႂႃႇၽဝ်ၵႂႃႇပႅတ်ႈဢႃႈ သမ်ႉဢမ်ႇၽွမ်ႉၼင်ႇၵဝ်ႇဢႃႈ။ သမ်ႉၵူဝ်ၼင်ႇၵဝ်ႇဢႃႈ။ ဝႆႉႁိုင်ၵေႃႈ သဵင်ၼိုင်ႈၼမ်လူး။ ၵေႃႈၼႆ ပေႃးၵႂႃႇၽဝ်မိူဝ်ႈလဵဝ်ၼႆႉ ပေႃးၵႂႃႇၽဝ် ပွၵ်ႈမႃးယဝ်ႉၼႆ ယိၼ်းသဵင်မႅဝ်းသဵင်မႃႁွင်ႉၼႆ ၽီမၼ်းမႃးၼႃႇ ပေႃးပဵၼ်ၽီယဝ်ႉၼႆ ၵူဝ်ၼႃႇ။ ၵမ်းယိၼ်းႁွႆးတိၼ်ႁွႆးသင် မၼ်းမႃးၵဵပ်းႁွႆးတိၼ်မၼ်းၼၼ်ႉၼႆ ႁဵတ်းၵႂႃႇႁဵတ်းမႃး မၼ်းၵူဝ်ၵၼ်ယဝ်ႉၼႃႇ။ မၼ်းသင်ႇထုၵ်ႇႁၢမ်ႈပၢင်းသင်ႇၶႃႇမႃး ဝၢၼ်းပႄႇလိၵ်ႈထၢင်ႇၼၼ်ႉၼႆ။ ၼၼ်ႉၼႃႇ မၼ်းႁွင်ႉဝႃႈ လိုဝ်ႈၽီဢၼ်ၼၼ်ႉ ၵူဝ်ၽီၵၼ်ၼၼ်ႉၼႃႇ။ မိူဝ်ႈပဵၼ်ၵူၼ်းၼႆႉ ဢမ်ႇၵူဝ်ၵၼ်၊ ထိုင်တီႈတၢႆမႃး သမ်ႉၵူဝ်ၵၼ်ၼႃႇ ၶႃႈၼႆႉ။ ႁၵ်ႉၵၼ်ပၢၼ်ႁိုဝ်ၵေႃႈ ႁူႉဝႃႈမၼ်းၸင်းၵၼ် ဢၼ်ဝႃႈၼၼ်ႉ။ ၸွင်ႇဝႃႈ တုၵ်ႉၶ ဢၼ်ဝႃႈၼႆႉ မၼ်းၵေႃႈ ဢမ်ႇပဵၼ်လႆႈသေႇသေႇ၊ သုၶ ဢၼ်ဝႃႈၼႆႉၵေႃႈ မၼ်းဢမ်ႇပဵၼ်လႆႈသေႇသေႇ၊ ဢေႇၶႃႇၼၼ်ႉၼႆႉၵေႃႈ မၼ်းဢမ်ႇပဵၼ်လႆႈသေႇသေႇ။ ယွၼ်ႉပိူဝ်ႈၼၼ်လႄႈ တုၵ်ႉၶမႃးၵႂႃႇၵေႃႈယဝ်ႉ ယႃႇပေၵူဝ်၊ ၵမ်းပေႃးယဝ်ႉ မၼ်းတေႁၢႆဢႃႈ။ သုၶမႃးၵႂႃႇၵေႃႈယဝ်ႉ ယႃႇပေၸူမ်း၊ ၵမ်းပေႃးယဝ်ႉ မၼ်းတေႁၢႆဢႃႈ။ ဢုပဵၵ်ႉၶႃႇမႃးၵႂႃႇၵေႃႈယဝ်ႉ ယႃႇပေၶၢၼ်ႉ၊ ၵမ်းမၼ်းတေႁၢႆဢႃႈ။ ၵွပ်ႈပိူဝ်ႈဝႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႄႈ ဢၼတ်ႉတ။ ဢၼ်ၼႆႉႁွင်ႉဝႃႈ ဝေႇတၼႃႇၼုပတ်ႉသၼႃႇ သတိပထၢၼ်ႇ တိုၵ်ႉပဵၼ်ပိူင်လႄႈ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇၼၼ်ႉၼႆႉ မၼ်းသမ်ႉႁုပ်ႈၸူးႁူဝ်မူတ်းမူတ်းသဵင်ႈသဵင်ႈဢႃႈ။ မၼ်းၽုတ်းၵႂႃႇမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်လူး ဢၼတ်ႉတ။ မၼ်းၽုတ်းၵႂႃႇမႃးတီႈၸႂ်ၵေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ မၼ်းၽုတ်းၵႂႃႇမႃးတီႈဢၼ်ၸဵပ်းၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်လူး၊ ဢၼ်ပျေႃႇၼႆႉၵေႃႈ ဢမ်ႇၸႂ်ႈၵဝ်လူး၊ ဢၼ်တုၵ်ႉၶၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ဢၼ်ၼႆႉႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ ၵမ်းၼႆႉ ပေႃးတူဝ်ပရမၢတ်ႈမၼ်းတႄႉတႄႉလူး ပဵၼ်ႁိုဝ်ဢႃႈ။ ထမ်းမီးႁၼ် ထမ်းၸႂ်ႁူႉ။ ႁၼ်သင်၊ ႁၼ်ၸဵပ်း။ ၸဵပ်းမၼ်းၵိူတ်ႇၶိုၼ်ႈတီႈလႂ်၊ ၵိူတ်ႇၶိုၼ်ႈတီႈတူဝ် ဢၼ်ႁဝ်းယုမ်ႇယမ်ဝႃႈ ပဵၼ်တူဝ်ၵဝ်ၼၼ်ႉၼႃႇ။ တီႈတႄႉမၼ်းဢမ်ႇမီးတူဝ်ဢၼ်ဝႃႈၼၼ်ႉ။ ပေႃးဢမ်ႇမီးတူဝ် သမ်ႉပဵၼ်ႁိုဝ်၊ မၼ်းပဵၼ်ယူႇဢႃႈ။ ပေႃးမၼ်းဢမ်ႇမီးၸဵပ်းမီးသႅပ်ႇၵေႃႈ မၼ်းဢမ်ႇမီးတုၵ်ႉၶ။ ပေႃးမၼ်းမီးဢၼ်ၼိုင်ႈဢၼ်လဵဝ်တႄႉ ဢမ်ႇၶၢႆႉၼႆၵေႃႈ မၼ်းဢမ်ႇမီးတုၵ်ႉၶ။ သၽႃႇဝယူႇၵၼ်ဝႃႈၼၼ်ႉ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉဢႃႈ။ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ၊ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇဝႃႈ။ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ မီးပဵၼ်ၶိုပ်ႈလူး၊ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ မီးပဵၼ်သွင်ႇ၊ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ မီးပဵၼ်ဝႃး၊ ၸဵပ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ မီးပဵၼ်လၵ်း။ မၼ်းသိုပ်ႇပဵၼ်သိုပ်ႇလူႉၶၢႆႉၵႂႃႇ၊ မၼ်းသိုပ်ႇပဵၼ်သိုပ်ႇလူႉၶၢႆႉၵႂႃႇ။ ပေႃးမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉၵေႃႈ မၼ်းတုၵ်ႉၶ။ ယွၼ်ႉပိူဝ်ႈဝႃႈ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉလႄႈ မၼ်းၸင်ႇတေတုၵ်ႉၶ။ ၼႆႉပိူၼ်ႈႁွင်ႉဝႃႈ သၽႃႇဝယုတ်ႈထၢတ်ႈ။ ဢၼ်ႁဝ်းမေႃဝူၼ်ႉဝၢင်းထတ်းသၢင်တီႈ ၼႂ်းယုၵ်ႈလူင်ၼႆႉၼႆႉ ဢေႃႈ ၸႂ်ႁၼ်ၼႆႉပဵၼ်ယုၵ်ႈၼႃႇ။ ယုၵ်ႈဢၼ်ဝႃႈၼၼ်ႉ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆၶူမ်းတႆႇ သၽႃႇဝတီႈဢၼ်ၸဵပ်းယူႇ ဢၼ်ၵႅၼ်ႇယူႇ ဢၼ်မႆႈယူႇ ဢၼ်ႁွၼ်ႉယူႇ ဢၼ်သႅပ်ႇ ဢၼ်တူင်ႉ ဢၼ်တွတ်ႇ ဢၼ်ၼဵတ်းယူႇၸိူဝ်းၼႆႉ မၼ်းပဵၼ်ယုၵ်ႈ။ ဢမ်ႇဢုပ်ႉပိူင်ႇလႆႈ။ ၸဵပ်းၼႆႉ ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ တူဝ်ၵဝ်ၸဵပ်း ႁူဝ်ၵဝ်ၸဵပ်း မိုဝ်းၵဝ်ၸဵပ်း ၶႃၵဝ်ၸဵပ်းၼႆႉ ႁူဝ်ၸဵပ်းၼႆႉ ႁူဝ်ၼႆႉပဵၼ်ဢတ်ႉတ ႁူဝ်ၼႆႉပဵၼ်တူဝ်သမုတယသဵတ်ႈၸႃႇ၊ ၸဵပ်းၼႆႉပဵၼ်တုၵ်ႉၶသဵတ်ႈၸႃႇ၊ ၶႃၸဵပ်း ၶႃၼႆႉပဵၼ်သမုတယသဵတ်ႈၸႃႇ၊ ၸဵပ်းၼႆႉပဵၼ်တုၵ်ႉၶသဵတ်ႈၸႃႇ။ ပေႃးဢမ်ႇမီးႁူဝ်ၵေႃႈ ဢမ်ႇမီးၸဵပ်း၊ ဢမ်ႇမီးၶႃၵေႃႈ ဢမ်ႇမီးၸဵပ်း၊ ဢမ်ႇမီးမိုဝ်းၵေႃႈ ဢမ်ႇမီးၸဵပ်း၊ ဢမ်ႇမီးတူဝ်ၵေႃႈ ဢမ်ႇမီးၸဵပ်း။ ယွၼ်ႉပိူဝ်ႈဝႃႈ ယုမ်ႇယမ်မၵ်းမၼ်ႈဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် ၸင်ႇတေမီးၸဵပ်း။ ပေႃးဢမ်ႇမီးႁူဝ် မီးၶႃ မီးမိုဝ်းၵေႃႈ ဢမ်ႇမီးၸဵပ်း၊ ပေႃးဢမ်ႇမီးၸဵပ်းၵေႃႈ ဢမ်ႇမီးႁူဝ် မီးၶႃ မီးမိုဝ်း။ ဢၼ်ၼႆႉ ဢၼ်ႁဝ်းဝူၼ်ႉထတ်းသၢင်တီႈ ၼႂ်းၵႃႇယ ပိုင်ႈဢိင်လိူဝ်သေၵႃႇယ မၼ်းၸင်ႇတေႁူႉၼႃႇ။ ႁွင်ႉဝႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ဢၼ်ႁဝ်းမေႃဝူၼ်ႉထတ်းသၢင်ၸိူင်ႉၼၼ်ၼၼ်ႉ ႁွင်ႉဝႃႈ ၵႃႇယႃႇၼုပသ်သၼႃႇ သတိပထၢၼ်ႇ။ ၸိတ်ႉတႃႇၼုပသ်သၼႃႇ သတိပထၢၼ်ႇ ထိုင်တီႈပေႃးထိုင်ဢူၵ်းထိုင်ၸႂ်မၼ်းၼႆႉ ဢလူဝ်း ၸႂ်တေၵုတ်းတေၶၢတ်ႇဢႃႈ၊ ၸႂ်ပေႃးမႆႈၵႂႃႇမူတ်းမူတ်း၊ ၸႂ်ပေႃးသႅပ်ႇၵႂႃႇမူတ်းမူတ်း၊ ၸႂ်ပေႃးၵပ်ႉပေႃးၵႅၼ်ႇၵႂႃႇမူတ်းမူတ်း၊ တေတၢႆဢိူဝ်ႈ၊ ၸႂ်ပေႃးတေၵုတ်းတေၶၢတ်ႇ။ ၸႂ်ဢၼ်တေၵုတ်းတေၶၢတ်ႇ ၸႂ်ဢၼ်သႅပ်ႇဢၼ်ၵႅၼ်ႇၼၼ်ႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉ မၼ်းမီး မၼ်းပဵၼ်တုၵ်ႉၶ။ ဢၼ်ၸႂ် ဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈၸႂ်ၼႆႉ ၼၼ်ႉၼႃႇ ပဵၼ်ဢၵျွင်းတုၵ်ႉၶ။ မၼ်းၸႂ်ႈၸႂ် ၼၼ်ႉၼႃႇ။ ဢၼ်ႁဝ်းယင်းတိုၵ်ႉယုမ်ႇဝႃႈ မၼ်းပဵၼ်ၸႂ်ၼႆႉ မၼ်းပဵၼ်တူဝ်သမုတယလူင်။ ပေႃးဢမ်ႇမီးၸႂ်ၵေႃႈ ဢမ်ႇမီးၸဵပ်း၊ ဢမ်ႇမီးၸႂ်ၵေႃႈ ဢမ်ႇမီးၵႅၼ်ႇ၊ ဢမ်ႇမီးၸႂ်ၵေႃႈ ဢမ်ႇမီးတၢႆ။ ၵွပ်ႈပိူဝ်ႈယုမ်ႇယမ်ဝႃႈ မၵ်းမၼ်ႈဝႃႈ မီးၸႂ် ၸင်ႇတေမီးၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇ။ ပေႃးဢမ်ႇမီးၸႂ် မၼ်းပဵၼ်ႁိုဝ်လႃႇ ပေႃးၼၼ်ၼႆႉ သမ်ႉတေမီးၶေႃႈထၢမ်မႃး ၵမ်းၼႆႉ။ ပေႃးမီးၶေႃႈထၢမ်ၵေႃႈ တေႁႃၶေႃႈတွပ်ႇဢႃႈ။ မၼ်းဢမ်ႇၸႂ်ႈၸႂ်၊ ပေႃးဢမ်ႇၸႂ်ႈၸႂ် ပိူၼ်ႈႁွင်ႉဝႃႈသင်လႃႇ၊ ၼၢမ်ႇထၢတ်ႈ။ ၼၢမ်ႇထၢတ်ႈသမ်ႉပဵၼ်ႁိုဝ်၊ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆၶူမ်းတႆႇၼႆႉ ပဵၼ်ဝႃႇယေႃးထၢတ်ႈ။ ၵႂၢမ်းႁဝ်းႁွင်ႉဝႃႈ ထၢတ်ႈလူမ်း။ ဢၼ်မႆႈ ဢၼ်ၵတ်း ဢၼ်ဢုၼ်ႇ ဢၼ်ၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ။ ၵႂၢမ်းႁဝ်းႁွင်ႉဝႃႈ ထၢတ်ႈၾႆး။ ဢၼ်ၼၵ်း ဢၼ်ဝဝ် ဢၼ်ဢွၼ်ႇၶႅင်ၼၼ်ႉ ပထဝီႇထၢတ်ႈ။ ပထဝီႇ ပဵၼ်ႁႃႉ ထၢတ်ႈလိၼ်။ ဢၼ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼၼ်ႉ ပဵၼ်ဢႃႇပေႃးထၢတ်ႈ ပဵၼ်ထၢတ်ႈၼမ်ႉ။ မၼ်းမီးသၽႃႇဝ ဢၼ်ႁူႉၸၵ်း ထၢတ်ႈလိၼ် ၼမ်ႉ လူမ်း ၾႆး ပိူၼ်ႈႁွင်ႉဝႃႈ ဝိၺ်ႇၺႃႇၼထၢတ်ႈၼႆၵေႃႈဝႃႈ။ ၸႂ်ႁဝ်း ဢၼ်ဝႃႈၼႆႉ မၼ်းဢမ်ႇမီး၊ မၼ်းပဵၼ်ၸႂ်ႁဝ်း တႄႉဝႃႈ မၼ်းပဵၼ်ဢၼတ်ႉတၼၼ်ႉၼႃႇ။ ဝေႇတၼႃႇၼုပသ်သၼႃႇ သတိပထၢၼ်ႇ ပေႃးထိုင်တီႈဝေႇတၼႃႇမႃး ပေႃးဢဝ်တူဝ်ပရမၢတ်ႈဝႃႈတႄႉတႄႉၼႆ ထိုင်တီႈၵဝ်ဢႃႈ ၵဝ်ၼႆႉ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇ ၵဝ်ၸဵပ်းလိူဝ်ပိူၼ်ႈ ၵဝ်ၶၢၼ်ၸႂ်လိူဝ်ပိူၼ်ႈ ၵွပ်ႈပိူဝ်ႈၵဝ်ပီးၼႃႇ ၵွပ်ႈပိူဝ်ႈၵဝ်ယွမ်ၼႃႇ။ ၵူၼ်းပီးၵေႃႈ မၼ်းၵေႃႈဝႃႈမၼ်းပီးဢႃႈ ၵဝ်ပီးလႄႈ ၵဝ်ၸဵပ်းဢႃႈ။ ဢၼ်ၵူၼ်းယွမ်ၼၼ်ႉၵေႃႈ သမ်ႉဝႃႈ ၵွပ်ႈပိူဝ်ႈၵဝ်ယွမ်ၼႆ ၵဝ်ၸဵပ်းဢႃႈ။ ၵူၼ်းပီးၼႆႉ မၼ်းမီးၼိူဝ်ႉၼမ်လူး မၼ်းၼင်ႈၼႆႉ မၼ်းၸဵပ်း။ ၵူၼ်းပီးၵေႃႈ သမ်ႉဝႃႈ မၼ်းယွမ်ၼႃႇလူး မၼ်းတေၵႂႃႇၸဵပ်း မၼ်းၼင်ႈၼၼ်ႉ။ ၵူၼ်းယွမ်သမ်ႉၼႄးၵူၼ်းပီး ၵူၼ်းပီးသမ်ႉၼႄးၵူၼ်းယွမ်ၼႃႇၵေႃႈ ဢလူဝ်း ၵူၼ်းယွမ်ၵေႃႈ သမ်ႉဝႃႈ ၸဵပ်းၸိူင်ႉႁိုဝ်ၼႆႉၼႃႇ။ သတိမၼ်းပဵၼ်လုၵ်ႈမူတ်းၼႃႇ ပေႃးမၼ်းၼင်ႈၵေႃႈ သမ်ႉဝႃႈၸဵပ်းႁႅင်းလိူဝ်ဢၼ်ၵူၼ်းပီးၼႆ သမ်ႉဝႃႈတီႈၼႆႈ။ ၵမ်းၼႆႉ ၵူၼ်းထဝ်ႈၼႆႉ သမ်ႉဝႃႈ မႃးၵူၼ်းထဝ်ႈၵေႃႈ သမ်ႉဝႃႈ ၵွပ်ႈပိူဝ်ႈၵဝ်ထဝ်ႈၼႃႇလႄႈ ၸဵပ်းဢႃႈ။ ၵူၼ်းၼုမ်ႇၵေႃႈ သမ်ႉဝႃႈ ၵွပ်ႈပိူဝ်ႈၵဝ်ၼုမ်ႇလႄႈ ၵဝ်ၸဵပ်းဢႃႈ။ သမ်ႉဝႃႈၸိူင်ႉၼႆ။ ၵူၼ်းထဝ်ႈၵေႃႈ သမ်ႉဝႃႈၼႄးၵူၼ်းၼုမ်ႇ၊ ၵူၼ်းၼုမ်ႇ သမ်ႉၼႄးၵူၼ်းထဝ်ႈဢႃႈ။ ၵူၼ်းၼုမ်ႇ သမ်ႉၼႄးၵူၼ်းထဝ်ႈ ၵွပ်ႈပိူဝ်ႈၶဝ်ထဝ်ႈလူး ၶဝ်ယၢမ်ႈႁဵတ်းမႃးၼႃႇ ၶဝ်ဢမ်ႇၸဵပ်းၵႃႈ။ သမ်ႉဝႃႈၸိူင်ႉၼႆဝႃႈ။ ၵေႃႈလႄႈ ၵူၼ်းထဝ်ႈသမ်ႉဝႃႈ ၶဝ်တိုၵ်ႉၼုမ်ႇတိုၵ်ႉၵမ်ၼေႃႈ ၶဝ်ဢမ်ႇႁူႉၸဵပ်းႁူႉၵူၼ်ႉသင်ၼၼ်ႉ သမ်ႉဝႃႈၸိူင်ႉၼႆ။ ၼႄၵၼ်ၵႂႃႇ ၼႄၵၼ်မႃး။ ဝုၼ်ၸဝ်ႈၵေႃႈ သမ်ႉဝႃႈၸိူင်ႉၼၼ်ၵေႃႈ ဝုၼ်ၸဝ်ႈၵေႃႈ သမ်ႉဝႃႈ တၵႃႇတႄႉ တေဢမ်ႇပေႃးၸဵပ်း၊ ဢၼ်ႁဝ်းဝုၼ်ၸဝ်ႈၼႆႉ ႁဝ်းဢမ်ႇပေႃးလႆႈႁဵတ်းတႄႉတႄႉၼႆႉ။ ၵေႃႈဝႃႈ ၵွပ်ႈပိူဝ်ႈႁဝ်းပဵၼ်ဝုၼ်ၸဝ်ႈလႄႈ ႁဝ်းတေၸဵပ်းလိူဝ်ၶဝ်ယဝ်ႉၼႆ။ ပေႃးႁဝ်းၼင်ႈ သမ်ႉလႆႈၼင်ႈတၢင်းၼႃႈပိူၼ်ႈလူး၊ တေၼင်ႈတၢင်းလင်ပိူၼ်ႈၵေႃႈ တေၼိုင်တေတူင်ႉၵေႃႈ ဢမ်ႇပေႃးၶႂ်ႈႁတ်းၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းၼႆႉ တေၸဵပ်းလိူဝ်ၶဝ်ၼႆ ၼႆ သမ်ႉဝႃႈၸိူင်ႉၼႆၼင်ႇၵဝ်ႇ။ မႄႈၶၢဝ် သမ်ႉဝႃႈၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈမႄႈၶၢဝ်လႄႈ မၼ်းတေၸဵပ်းလိူဝ်ဝုၼ်ၸဝ်ႈ။ ဝုၼ်ၸဝ်ႈၼႆႉ ပိူၼ်ႈမီးၵုသူဝ်ႇလူးၼႆ ပိူၼ်ႈၸဵပ်း၊ မႄႈၶၢဝ်ၼႆႉၸဵပ်း သမ်ႉဝႃႈၸိူင်ႉၼႆ။ ၽႂ်ၵေႃႈဢမ်ႇၸွပ်ႈပႆၼႃႇ။ ဢၼ်တၢင်းၸဵပ်းၼႆႉ ထၢမ်တူၺ်းလွၵ်ႈ ၼႂ်းၸႂ်ၼႂ်းၽႂ်ၶေႃးၼၼ်ႉ ပဵၼ်ၸိူင်ႉၼၼ်ၵေႃႈၵေႃႈ မၢင်ၵေႃႉ မၢၵ်ႇၶဝ်ႁဵတ်းမႃးႁိုင်ယဝ်ႉလူး ၶဝ်ဢမ်ႇၸဵပ်းဢႃႈ ၸိူင်ႉၼႆၵေႃႈမီး။ မၢင်ၵေႃႉသမ်ႉ ၶဝ်ဢမ်ႇယၢမ်ႈႁဵတ်းၼႆ ၶဝ်ဢမ်ႇပေႃးၸဵပ်းၵႃႈ သမ်ႉဝႃႈၸိူင်ႉၼႆ။ ဢၼ်ၼႆႉ ပေႃးမၼ်းထိုင်ၸိူင်ႉၼၼ်မႃးယဝ်ႉၼႆ ပိူၼ်ႈႁွင်ႉဝႃႈ ဝေႇတၼႃႇထၢတ်ႈ ဝႃႈၼၼ်။ ပေႃးမၼ်းၸဵပ်းထိုင်ဢူၵ်းထိုင်ၸႂ်မႃးၼၼ်ႉ ပေႃးဝႃႈမၼ်းပဵၼ်ၸႂ်ဢၼ်ၼိုင်ႈဢၼ်လဵဝ်ၼၼ်ႉ ၼၼ်ႉၼႃႇ ပဵၼ်ဝေႇတၼႃႇထၢတ်ႈ။ ဝေႇတၼႃႇထၢတ်ႈၼႆႉ မၼ်းႁူႉၸႅင်ႈလႅင်းလီယူႇ တိၵ်းတိၵ်း လီလီၼၼ်ႉ ပဵၼ်တုၵ်ႉၶဝေႇတၼႃႇ။ သုၶလႄႈ ဢုပဵၵ်ႉၶႃႇၼႆႉ ဢမ်ႇပေႃးထူပ်း။ ပေႃးမိူၼ်ႁဝ်းၼင်ႈမိူဝ်ႈလဵဝ်ၼႆႉၼႃႇ ပေႃးၼင်ႈတၢင်ႇၸိူဝ်ႉတၢင်ႇလွင်ႈတႄႉ ဢမ်ႇႁူႉ။ ၵွပ်ႈပိူဝ်ႈမၼ်းယၢင်ႈပၢႆႈ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ပေႃးဢဝ်သတိသမႃႇထိၼမ်းၼႃႈတႄႉၵေႃႈ တေဢမ်ႇႁၼ်ၸဵပ်း။ ပေႃးဢဝ်ၺၢၼ်ႇပိၺ်ႇၺႃႇၼမ်းၼႃႈတႄႉ တိုၼ်းႁၼ်ၼႃႇ ၸဵပ်းၼႃႇ။ ပေႃးမၼ်းပၢႆႈတႄႉ ပၢႆႈမၼ်းမီးသွင်ပၢႆႈၼႃႇ။ တူဝ်ႁဝ်းတေပၢႆႈႁႃႉ ၸႂ်ႁဝ်းတေပၢႆႈႁႃႉ မၼ်းၵေႃႈပဵၼ်ပၢႆႈမိူၼ်ၵၼ်ၼႃႇ။ ၵူၺ်းဝႃႈ ပေႃးဢမ်ႇပၢႆႈဝႃႈၼႆ မၼ်းတိုၼ်းႁၼ် မၼ်းတိုၼ်းႁၼ်လီလီဢႃႈ။ လူမ်းႁႅင်းၾႆးလုၵ်ႉ လိၼ်ၶႅင်ၼမ်ႉႁႅင်ႈၼႃႇ၊ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈၼႃႇ၊ မၼ်းတိုၼ်းႁၼ်လီလီဢႃႈ။ ၽြႃးဢွၵ်ႇမႃးၵေႃႈ မၼ်းတေထဵင်ဢႃႈ။ ပေႃးမၼ်းၸဵပ်းထိုင်ဢူၵ်းထိုင်ၸႂ်မႃးၼႆႉ ၽႂ်ယူႇၵေႃႈ မၼ်းထွမ်ႇဢႃႈ။ ပေႃးမၼ်းၸဵပ်း မၼ်းတိုၼ်းဢၢၼ်းၼႃႇႁဝ်းၼႃႇ။ ထုၵ်ႇလီၽိုၼ်ႉၵေႃႈၽိုၼ်ႉဢႃႈ၊ ထုၵ်ႇလီၼိုင်ၵေႃႈလီၼိုင်ဢႃႈ။ ပဵၼ်ၸိူင်ႉၼၼ်ၼႃႇ ၸႂ်ၼႆႉ လီၵူဝ်ၼႃႇ။ ဢၼ်ၼၼ်ႉၼႃႇ ပေႃးမၼ်းထိုင်ဢွၵ်ႇၶၼၢတ်ႈမႃးၼႆႉ ပိူၼ်ႈၸင်ႇလႆႈႁွင်ႉဝႃႈ ဝေႇတၼႃႇၼုပသ်သၼႃႇ သတိပထၢၼ်ႇ။ ထမ်ႇမႃႇၼုပသ်သၼႃႇ သတိပထၢၼ်ႇ ၼၼ်ႉပဵၼ်ႁိုဝ်။ မၼ်းႁူႉၸူးႁူဝ်မူၼ်ႈမူၼ်ႈယဝ်ႉၼႃႇ ၵမ်းၼႆႉ။ ထမ်ႇမႃႇၼုပသ်သၼႃႇ သတိပထၢၼ်ႇၼႆႉ မၼ်းမႃးယဝ်ႉတီႈဝႃႈ ထမ်းမီးႁၼ် ထမ်းၸႂ်ႁူႉ။ ဢၼ်ၼႆႉ မၼ်းႁူႉၸူးႁူဝ်မူၼ်ႈမူၼ်ႈဢႃႈ ထမ်ႇမၼႆႉ။ ထမ်းမီးႁၼ် ႁၼ်သင် ႁၼ်ၸဵပ်း ႁၼ်ယူႇ ႁူႉယူႇ ယွမ်းႁပ်ႉ ဝၢင်းပဵၼ်ဢၼတ်ႉတ။ ဢၼ်ႁၼ်ယူႇ ႁူႉယူႇ ယွမ်းႁပ်ႉၼၼ်ႉ ပဵၼ်သမ်ႇမႃႇတိတ်ႉထိ၊ ဢၼ်ဝၢင်းလႆႈၼၼ်ႉ ပဵၼ်သမ်ႇမႃႇသင်ႇၵပ်ႉပ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ဢၼ်ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶၼႆႉ ပဵၼ်သမ်ႇမႃႇတိတ်ႉထိ။ ဢၼ်ဝၢင်းတုၵ်ႉၶလႆႈၼၼ်ႉ ပဵၼ်သမ်ႇမႃႇသင်ႇၵပ်ႉပ။ ႁွင်ႉဝႃႈ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉ ႁူႉတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉ ႁူႉၸဵပ်း ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ႁၼ်ၸဵပ်း ၵႅၼ်ႇတူင်ႉ တွတ်ႇၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုင် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ။ ထမ်းၸႂ်ႁူႉ ႁူႉဢၼ်ၸဵပ်း ၵႅၼ်ႇတူင်ႉ တွတ်ႇၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုင် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ၵူၺ်း။ ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈ ထမ်ႇမႃႇၼုပသ်သၼႃႇ သတိပထၢၼ်ႇ။ မၼ်းႁူႉၸူးႁူဝ်မၼ်း မူတ်းသဵင်ႈသဵင်ႈယဝ်ႉၼႃႇ ထမ်ႇမႃႇဢၼ်ဝႃႈၼၼ်ႉ။ ၼႆႉ ၼႂ်းမႁႃႇသတိပထၢၼ်ႇ ၼႂ်းတူဝ်ပရမတ်ႉတႄႉတႄႉ ႁဝ်းလူဝ်ႇၽိုၵ်း။ ပေႃးယဝ်ႉယဝ်ႉ မၼ်းၵေႃႈ ၽိုၵ်းသွင်တူဝ်ဝႆႉၼႃႇ။ ထမ်းမီးႁၼ် ထမ်းၸႂ်ႁူႉ ဢၼ်ၸိူဝ်းၼၼ်ႉ မၼ်းတေလၼ်ႇလႅၼ်ႈမႃးမူတ်းဢႃႈ။ ပိုင်ႈဢိင်ၼႂ်းသေ ရုပ်ႈ ဝိၺၢၼ်ႇ ဝေႇတၼႃႇၼႆႉ မၼ်းၸင်ႇတေၵိူတ်ႇ။ ထမ်းမီးၼႆႉႁၼ် ထမ်းၸႂ်ၼႆႉႁူႉ ႁူႉဝႃႈမၼ်းၵိူတ်ႇမႃးလီလီငၢမ်းငၢမ်းယဝ်ႉၼႆၵေႃႈ ႁူႉဝႃႈမၼ်းဢမ်ႇၸႂ်ႈၶွင်ႁဝ်းပဵၼ်ႁဝ်းၼႆၵေႃႈ ဝၢင်းပဵၼ်ဢၼတ်ႉတ ၼႆႉထမ်းၸႂ်ႁူႉ။ ဢၼ်ၼႆႉႁဝ်းဝႃႈ မႁႃႇသတိပထၢၼ်ႇ ၼႂ်းတူဝ်ပရမတ်ႉ တီႈဢၼ်ႁဝ်းႁဵတ်းယူႇၽွင်းယၢမ်းလဵဝ်ၼႆႉ။ ၼႂ်းမႁႃႇသတိပထၢၼ်ႇ ၼႂ်းပရမၢတ်ႈၼႆႉ မၼ်းလုၵ်ႉတီႈလႂ်မႃးၼႆ လုၵ်ႉတီႈဢၽိထမ်ႇမႃႇ။ မၼ်းၸႅၵ်ႇဝႆႉသွင် ၼႂ်းသုတ်ႉတၼ်ႇ ၸုမ်းၼိုင်ႈ ၼႂ်းသုတ်ႉတၼ်ႇၵေႃႈ မီးသွင်ဢၼ်ၼင်ႇၵဝ်ႇ၊ ၵေႃႈၼႂ်းပရမၢတ်ႈၵေႃႈ သမ်ႉမီးသွင်ဢၼ်ၼင်ႇၵဝ်ႇ။ ၵူၺ်းၵႃႈ ဢၼ်ပဵၼ်လွၼ်ႉပဵၼ်ၵႅၼ်ႇမၼ်းၼၼ်ႉၼႆႉၵေႃႈ မိူၼ်ၼင်ႇႁဝ်းႁဵတ်းၼႆႉ ၵွပ်ႈပိူဝ်ႈသင်လႃႇ ၵူၼ်းႁဝ်းမၼ်းဢမ်ႇမိူၼ်ၵၼ်ၼႃႇ။ မၢင်ၵေႃႉၼႆႉ ဢမ်ႇလူဝ်ႇဝႃႈၵၼ်ၼႆဢႃႈ၊ ၸဝ်ႈတႄႉ လၢတ်ႈပိူၵ်ႇမၼ်းၵေႃႈ ပေႃးလႆႈဢႃႈ၊ ဢမ်ႇလူဝ်ႇၽႄႈတိုၼ်းပေႃးတၼ်းၼႆ။ ၵူၺ်းၵႃႈ မၢင်ၵေႃႉၼႆႉ မၼ်းပဵၼ်ၼၼ် တေလႆႈဝႃႈတႄႉဝႃႈၼႃႇ။ တွၼ်ႈၼင်ႇမၢင်ပွၵ်ႈ ဝႃႈတႄႉဝႃႈၼႃႇၼႆႉ ယင်းဢမ်ႇၶႂ်ႈႁပ်ႉၶၢမ်ႇဢႃႈ။ ပေႃးဢမ်ႇပွင်ႇၸႂ်တႄႉတႄႉ ပေႃးဢမ်ႇႁဵတ်းတူၺ်းတႄႉတႄႉ ဢမ်ႇႁပ်ႉၶၢမ်ႇ။ ထူဝ်ႈ ပေႃးပဵၼ်ၸိူင်ႉၼႆတႄႉ ၽႂ်ဢမ်ႇႁဵတ်းလႆႈၵႃႈ ၼႂ်းလေႃးၵႃႉၼႆႉ ၶဵင်ႈပေႃးတၼ်းလႆႈတၼ်းလိူဝ်။ သမ်ႉမိူဝ်းတူၺ်းတိၵ်းတိၵ်းၼႆႉ ၽြႃးပဵၼ်ၸဝ်ႈၵေႃႈဝႃႈယူႇ မၸ်ႉၸျိမပတိပတႃႇ ဢမ်ႇႁူႉလီလီၼႆႉ ႁဝ်းလၢတ်ႈလီလၢတ်ႈၵေႃႈ ၸၢင်ႈၽိတ်းၼႃႇ။ ၼႆႉ ဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၼႆႉ မၼ်းပဵၼ်လွၼ်ႉပဵၼ်ၵႅၼ်ႇ ပဵၼ်ၸိၵ်းပဵၼ်ၸွမ်ဢႃႈ ၵႂႃႇႁႃတူၺ်းလူး။ တႃႇမၼ်းတေဝႃႈသိုဝ်ႈသိုဝ်ႈ တႃႇတေဝႃႈ လိုၵ်ႉလမ်ႇၶမ်ႇၽီႇ တႃႇတေႁႂ်ႈပေႃးသပ်းလႅင်း ၸႅင်ႈလႅင်းမိူၼ်ၼင်ႇ ဢၼတ်ႉတဝိပသ်သၼႃႇၼႆႉ မၼ်းတေဢမ်ႇမီးယဝ်ႉဢႃႈ။ ပေႃးမီးၵေႃႈ ၵမ်ႈၼမ်ၼၼ်ႉ မၼ်းမီး ပေႃးၶဵင်ႈၼႃႇၵေႃႈ မၼ်းမီး မၼ်းပေႃးမီးၽႂ်ၶႂ်ႈႁဵတ်းၼၼ်ႉၼႃႇ တေဢဝ်ၵူၼ်းၼမ်ဝႃႈႁႃႉ တေဢဝ်ပိၺ်ႇၺႃႇဝႃႈႁႃႉ ဢၼ်ၼႆႉမၼ်းမီးလွင်ႈတၢင်းယၢင်ႇၼၼ်ႉမိူၼ်ၵၼ်ၼႃႇ။ ၵူၺ်းၵႃႈ ပိူၼ်ႈႁွင်ႉဝႃႈ ဢၼ်ႁူႉဢၼ်ႁၼ်ယူႇ ၵူၺ်းၵႃႈ ပေႃးမၼ်းတူဝ်ထူပ်းၼႆၵေႃႈ မၼ်းၵေႃႈယၢပ်ႇ တႃႇတေပွင်ႇၸႅင်ႈလႅင်းသႂ် တႃႇတေ ၸႂ်ပိူၼ်ႈၸႂ်ႁဝ်းၼႆႉ မၼ်းဢမ်ႇမိူၼ်ၵၼ်ၼႃႇ။ ဝူၼ်ႉၸႂ်ႁဝ်းတႄႉၵေႃႈ ဝူၼ်ႉၶုၵ်းၸႂ်လႆႈ မိူဝ်ႈႁဝ်းဢမ်ႇမီးသလႃႇသုမႃး ၸီႉသင်ႇၼႄႁဝ်းၼႆႉ တႃႇတေမႃးလၢတ်ႈ ဢၼ်ႁဝ်းလႆႈမႃးသၢင်ႈတိုဝ်းၵမ် ၽွင်းယၢမ်းလဵဝ်ၼႆႉ တေမႃးလၢတ်ႈၼႄ တႃႇၼႆႉတႃႇၼိူဝ်ဢမ်ႇမီး တေလႆႈသွၵ်ႈႁႃဢဝ် ႁဵတ်းႁႃဢဝ် တႃႇတေလႆႈထၢမ်ၵေႃႈ ဢမ်ႇငၢႆႈငၢႆႈ၊ တႃႇတေမီးၵူၼ်းမႃးမွၵ်ႇမႃးသင်ႇမႃးသွၼ်ၼႆၵေႃႈ ဢမ်ႇငၢႆႈငၢႆႈ။ ဢၼ်ၼႆႉၵေႃႈ ႁဵတ်းသိုဝ်ႈႁႃသိုဝ်ႈ ထူပ်းလႆႈသိုဝ်ႈ လႆႈၵျၢင်ႉတိုဝ်းၵမ်သိုဝ်ႈၼႆၵေႃႈ ဢဝ်မႃးလၢတ်ႈၼႄ ႁႂ်ႈပေႃးထိုင်ၽိၵ်းထိုင်ၵိူဝ်။ ၸင်ႇဝႃႈ မၢၵ်ႇၽိၵ်းဢၼ်ဝႃႈၼႆႉ မၼ်းလူဝ်ႇယႂ်ႇဝႃႈ၊ ပေႃးဝႃႈမၼ်း မဵဝ်းၽဵတ်းၵေႃႈ တိုၼ်းၽဵတ်းဝႃႈ၊ လဵၵ်ႉလဵၵ်ႉၵေႃႈ ၽဵတ်းဝႃႈ၊ မၼ်းၶႂ်ႈယႂ်ႇၵေႃႈယႂ်ႇဝႃႈ၊ ပေႃးမၼ်းၽဵတ်းၵေႃႈ မၼ်းမီးဢထိပ်ႉပႄႇႁင်းဝႃႈ၊ မၢၵ်ႇၽိၵ်းၼၼ်ႉ မီးၵႃႈမီးၶၼ်ဝႃႈ၊ ဢဝ်မႃးပဵၼ်သႃႉ ပေႃးမၼ်းၽဵတ်းၵေႃႈ သုမ်းၽိၵ်းလႆႈဝႃႈ။ မၢၵ်ႇၽိၵ်းဢၼ်ဝႃႈၼၼ်ႉ ဢီႈလွၼ်ႇၼိုင်ႈၵူၺ်းၵေႃႈ မီးၵႃႈမီးၶၼ်ဝႃႈ ပေႃးမၼ်းၽဵတ်း။ လႄႈၵေႃႈ ပိူၼ်ႈၼၼ်ႉၼႃႇ တြႃးဝႃႈၼၼ်ႉ မၼ်းလူဝ်ႇဝႃႈတိူဝ်ႉတိူဝ်ႉၵမ်းလဵဝ် မၼ်းလူဝ်ႇဝႄႈၼၼ်ႉၼႃႇ။ သီႇတီႈႁဝ်းၶႂ်ႈလႆႈတြႃး ၶႂ်ႈထူပ်းတြႃး ၶႂ်ႈႁႃတြႃးလူး ႁဝ်းဢမ်ႇၸႂ်ႈလူဝ်ႇၵူၼ်းၼမ် ႁဝ်းလူဝ်ႇမီးလွင်ႈတၢင်းၶတ်းၸႂ် ၶႂ်ႈၺႃးၵူၼ်းတီႈဢၼ် ၶႂ်ႈႁဵတ်းတႄႉလႆႈတႄႉၼၼ်ႉၼႃႇ ဢၼ်ၼၼ်ႉၼႃႇ မၼ်းပဵၼ်ၶေႃႈလမ်ႇလွင်ႈ။ ႁဵတ်းဢဝ်ၸိုဝ်ႈဢဝ်သဵင် ႁဵတ်းႁႂ်ႈၶႂ်ႈမီးၵူၼ်း ၵူၼ်းၵူၼ်းၼမ်ၼႆႉ မၼ်းမီးဢထိပ်ႉပႄႇ။ ၵူၼ်းမၼ်းၼမ်ၵေႃႈ မၼ်းမီးၵႃႈမီးၶၼ်ၵေႃႈ ဢမ်ႇထုလၢင်ႉ။ ၵူၼ်းမၼ်းၵေႇၵေႃႈ ပေႃးမၼ်းႁူႉသဵၼ်ႈတၢင်းလီလီ မီးလွင်ႈတၢင်းယိူၼ်ႉ ႁဵတ်းလႆႈလီလီၼႆၵေႃႈ မၼ်းမီးၵႃႈမီးၶၼ်ၼႃႇ။ သၢင်ႈတီႈသၢင်ႈတၢင်း မၼ်းယႂ်ႇမၼ်းလူင်ၵေႃႈ မၼ်းမီးဢထိပ်ႉပႄႇ မိူၼ်ၼင်ႇသၢင်ႈၵူၼ်းၼႃႇ။ သၢင်ႈၵူၼ်းၼၼ်ႉဝႃႈၼၼ်ႉ 100,000 ၵေႃႉ ပေႃးမၼ်းပွင်ႇၸႂ်ၵႂႃႇၵေႃႉၼိုင်ႈၼႆၵေႃႈ လီယဝ်ႉ။ မိူၼ်ၼင်ႇၽြႃးပဵၼ်ၸဝ်ႈ လႆႈသပ်ႉပၺ်ႇၺုတၺၢၼ်ႇမႃးၼႆႉ တေဢမ်ႇႁေႃးတြႃးၼႆႉ ၽြႃးပဵၼ်ၸဝ်ႈၼႆႉ ဢလူဝ်း တြႃးၼႆႉမၼ်းလိုၵ်ႉၼႃႇ တႃႇတေၵႂႃႇႁေႃးပၼ်ၶဝ်လႄႈ ၶဝ်တေဢမ်ႇပွင်ႇ ၶဝ်တေဢမ်ႇႁေႃးတြႃးၼႆႉ ၶွၼ်ႉၵႂႃႇထိုင်ၶုၼ်သၢင်ၵေႃႉၼႃႇ ၶုၼ်သၢင်လူင်းမႃးၼႆႉ မႃးတွင်ႉပၢၼ်ႇၽြႃးပဵၼ်ၸဝ်ႈႁဝ်း။ ဢေႃႈ ဝႆႈသႃၼင်ႇမုၼ်ၶမ်းၽြႃးပဵၼ်ၸဝ်ႈၶႃႈ။ ၵူၼ်းႁဝ်းၼႆႉ ဢမ်ႇမိူၼ်ၵၼ်ၼင်ႇၵဝ်ႇ။ ၸဝ်ႈႁဝ်းၵၢၼ်ႉသၢင်ႈပႃႇရမီႇမႃး ၼႂ်းၶၢဝ်းတၢင်းမူႇ သီႇဢသင်ႇၶႆႇပၢႆသႅၼ်ၵမ်ႇၽႃႇ ၸုၼႆႉ ၵူႈၸိူဝ်ႉၵူႈလွင်ႈ ပုၼ်ႈတႃႇတႃႇတေ ၶျွတ်ႈဢဝ်ဝေႇၼေႇယသတ်ႉတဝႃႇၼႆႉ ၸဝ်ႈႁဝ်းသမ်ႉဝႃႈ တေဢမ်ႇၶျွတ်ႈၼႆႉ ဢမ်ႇၶျွတ်ႈယဝ်ႉၼႆႉ ဢမ်ႇၸႂ်ႈမဵဝ်းမၼ်းၶႃႈၼႆႉ။ ၶႅၼ်းတေႃႈ ဢီးလူၼိူဝ် ဝေႇၼေႇယသတ်ႉတဝႃႇ ၵူၼ်းႁဝ်းတႄႉ တေဢမ်ႇမိူၼ်ၵၼ်ၼင်ႇၵဝ်ႇ။ မၢင်ၵေႃႉၵေႃႈ တႃမူဝ်း မၢင်ၵေႃႉၵေႃႈ ၽုၼ်ႇမၼ်းယင်းတိုၵ်ႉမီးၼမ် မီးၵေႇ ၸႃႉမီးၽုၼ်ႇၵေႇၼႆၵေႃႈ မၼ်းၵေႃႈ တီႈပၢင်ႇလႅင် ၸႅင်ႈလႅင်းသႂ်မႃးၵူၺ်း မိူၼ်ၼင်ႇ မွၵ်ႇမူၼၼ်ႉၼႃႇ။ မၢင်ဢၼ်ၼႆၵေႃႈ မၼ်းတေႃႇတေၺႃးလႅတ်ႇသွင်ႇၵေႃႈ မၼ်းတေၵီႈဝႃႈ၊ မၢင်ဢၼ်တိုၵ်ႉတေၽုတ်းဢွၵ်ႇမႃးဝႃႈ၊ မၢင်ဢၼ်ၼႆႉတိုၵ်ႉၶိုၼ်ႈယူႇတၢင်းၵၢင်ဝႃႈ၊ မၢင်ဢၼ်ၼႆႉတိုၵ်ႉၶိုၼ်ႈၼေႃႇဝႃႈ မိူၼ်ၵၼ်ၼႆဝႃႈ။ သင်ႇၶၸဝ်ႈႁေႃးတြႃးၵႂႃႇ ၼႂ်း 100,000 ၵေႃႉၼၼ်ႉ ပွင်ႇၸႅင်ႈလႅင်းၸႂ်ၵႂႃႇၵေႃႉၼိုင်ႈၵေႃႈ ၼၼ်ႉပဵၼ်ၼမ်ႉမျၢတ်ႈဢေႃႈ ဝႃႈၸိူင်ႉၼၼ်။ တွင်ႉပၢၼ်ၼႆႉလႄႈ ၽြႃးပဵၼ်ၸဝ်ႈႁဝ်း ၸင်ႇတေႁပ်ႉၼိမၼ်ႇတရ ၶုၼ်သၢင်လႄႈ တေလႆႈဝူၼ်ႉၶုၵ်းၸႂ်လႆႈဝႃႈ ဢေႃႈ ၵဝ်တေၵႂႃႇႁႃႁေႃးတြႃးပၼ်ၽႂ်ဢွၼ်တၢင်း ၸင်ႇလႆႈၶုၵ်းၸႂ်လႆႈသြႃႇမၼ်း ဢႃႇရယသေ လႄႈ ဢုတၵယသေၼႃႇ။ ပေႃးၶုၵ်းၸႂ်လႆႈ ဢႃႇရယသေယဝ်ႉၼႆ ၵႃႈႁႃတၢႆၵႂႃႇ လၢႆဝၼ်းၼႆႉ ပေႃးၶုၵ်းၸႂ်လႆႈ ဢုတၵယသေၼႆႉ ၵႃႈႁႃတၢႆၵႂႃႇ မိူဝ်ႈဝႃးၼႆႉသင် ယသေၼႆႉ ဝူင်ႈပူၼ်ႉမႃးၼႆႉသင် ၸင်ႇၵႂႃႇႁေႃးၼႃႇ ၶဝ်ၸဝ်ႈႁွတ်ႈၵႂႃႇထိုင်တီႈမိူင်း တီႈမၼ်းမီးသၺ်ႇၺႃႇဢၼ်လဵဝ် မီးယူႇ ဝိၺၢၼ်ႇဝေႇတၼႃႇ တီႈဢမ်ႇၸၢင်ႈၵႂႃႇသွၼ်ႈလႆႈၼၼ်ႉ ဢႃႇယုမီးယူႇ 40,000 ၵမ်ႇၽႃႇၵေႃႈမီး၊ 84,000 ၵမ်ႇၽႃႇၵေႃႈမီး၊ ဢမ်ႇၸၢင်ႈၵႂႃႇသွၼ်ႈဢဝ်ဢႃႈ။ ၸင်ႇလႆႈၶုၵ်းၸႂ်လႆႈ ပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ ၸင်ႇလႆႈမုင်ႈၼႃႈၵႂႃႇလႄႈ တင်ႈၸႂ်တင်ႈၶေႃးၵႂႃႇတီႈမိူင်းပႃႇရႃႇၼသီႇ တီႈသူၼ် တိုင်ၶမ်း ၸင်ႇလႆႈမုင်ႈၼႃႈမိူဝ်းၼႆႉၼႃႇ မိူဝ်းသွၼ်ထမ်ႇမသဵတ်ႈၸႃႇယဝ်ႉၵေႃႈ ၸင်ႇလႆႈသွၼ်ဢၼတ်ႉတလၵ်ႉၶၼသုတ်ႈ ၼႂ်းၶၢဝ်းတၢင်း 5 ဝၼ်းၼၼ်ႉၼႃႇ ဢၼ်တီႈႁဝ်းလႆႈမႃးၸၢင်ႈယူႇမိူဝ်ႈလဵဝ်ၼၼ်ႉၵေႃႈ ပိူဝ်ႈၽွၼ်းလီ တီႈၽြႃးပဵၼ်ၸဝ်ႈႁဝ်း လႆႈႁေႃးတြႃးၼႂ်းဢၼတ်ႉတလၵ်ႉၶၼသုတ်ႈ ပၼ်ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်လႄႈ ႁဝ်းၵေႃႈလႆႈမႃးၸၢင်ႈတိုဝ်းၵမ် တီႈၵႂႃႇတီႈမႃး ဢၼတ်ႉတၼႆႉ ၼႂ်းလုၵ်ႉတီႈၼၼ်ႈမႃး လႄႈၵေႃႈ ဝၼ်းၼၼ်ႉ ဢၼ်တီႈသဝ်းလႅင်းၼႂ်းဝၼ်းမိူဝ်ႈၼႆႉၵေႃႈ ၶိုဝ်းႁဝ်းပေႃးပွင်ႇၸႅင်ႈလႅင်းၸႂ် ဢၼ်ႁဝ်းၸႃႉလႆႈႁဵတ်းၸၢင်ႈတိုဝ်းၵမ်မႃးၵေႃႈ မီးလၢႆတီႈလၢႆတၢင်း ယၢမ်ႈဢဝ်သတိၼမ်းၼႃႈမႃးၵေႃႈမီးၼမ် ယၢမ်ႈဢဝ်သမႃႇထိၼမ်းၼႃႈမႃးၵေႃႈမီးၼမ် ၵူၺ်းၵႃႈ ဢၼ်ႁဝ်းမႃးၸၢင်ႈတိုဝ်းၵမ်မိူဝ်ႈလဵဝ်ၼႆႉ ဢဝ်မၸ်ႉၸျိမပတိပတႃႇ သဵၼ်ႈတၢင်းသၢႆၵၢင် ပိၺ်ႇၺႃႇ သီႇလ သမႃႇထိ ၵူၺ်းၵႃႈ သဵၼ်ႈတၢင်းသၢႆၵၢင်ၼၼ်ႉ တေလႆႈမီးဢထိထၢၼ်ႇ တေလႆႈမီးပၵ်းပိူင် ဢမ်ႇၸႂ်ႈဝႃႈ ဢဝ်ၸႂ်ဝႃႈ ဢမ်ႇၸႂ်ႈ။ ဢဝ်ဝႃႈ 2 ၸူဝ်ႈမူင်း ႁႂ်ႈလႆႈ 2 ၸူဝ်ႈမူင်းၼၼ်ႉၼႃႇ၊ 3 ၸူဝ်ႈမူင်း ႁႂ်ႈလႆႈ 3 ၸူဝ်ႈမူင်းၼၼ်ႉၼႃႇ။ ၼၼ်ႉလႄႈ ဢထိထၢၼ်ႇ တီႈၵေႇသုတ်းမၼ်းၵေႃႈ 2 ၸူဝ်ႈမူင်းၼႆႉ မၼ်းပႃးၼႂ်း သမ်ႇမႃႇဝႃႇယႃႇမၼေႃႈ။ သမ်ႇမႃႇသတိ သမ်ႇမႃႇသမႃႇထိၼႃႇ၊ သမ်ႇမႃႇဝႃႇယႃႇမၼႆႉ ပဵၼ်သဵၼ်ႈတၢင်းယိူင်းဢၢၼ်းၼႃႇ။ ပၵ်းပိူင်ၼႃႇ ပိူၼ်ႈႁွင်ႉဝႃႈ သမ်ႇမႃႇဝႃႇယႃႇမၼႃႇ မီးပၵ်းပိူင်ဝႃႈ။ သမ်ႇမႃႇသတိၼၼ်ႉၼႃႇ မၼ်းတေပဵၼ်သမ်ႇမႃႇသတိလႆႈၼၼ်ႉ မၼ်းၶႂ်ႈၸဵပ်းၵိုဝ်ႈၸဵပ်း ယႃႇပေၼိုင် ယႃႇပေၽိုၼ်ႉ ယႃႇပေတူၵ်း မၼ်းယႃႇပေႁၼ်ၵဝ်လီ။ သမ်ႇမႃႇသမႃႇထိ တင်ႈမၼ်ႈ ဢမ်ႇသၼ်ႇၶွၼ်း ယုၵ်ႉယၢႆႉၶၢႆႉၼိုင်။ ၵွပ်ႈပိူဝ်ႈႁႅင်းသတိၼၼ်ႉ မၼ်းတေၸွႆႈထႅမ်ႁႅင်းပိၺ်ႇၺႃႇ သမ်ႇမႃႇသင်ႇၵပ်ႉပ။ ႁႅင်းသမ်ႇမႃႇသမႃႇထိၼႆႉ မၼ်းတေၸွႆႈထႅမ်ႁႅင်းသမ်ႇမႃႇတိတ်ႉထိ။ မၼ်းၵမ်ႉၵၼ်ၼႃႇ ၼႂ်းပိၺ်ႇၺႃႇ သီႇလ သမႃႇထိၼႃႇ။ ၼႆႉ ပေႃးႁဵတ်းၸိူင်ႉၼႆလႄႈ ႁဝ်းၸၢင်ႈတိုဝ်းၵမ်ၵႂႃႇၸိူင်ႉၼႆ ၵေႃႈ ဢၼ်ႁဝ်းယၢမ်ႈႁဵတ်းမႃးၸိူင်ႉၼႆၵေႃႈ မၼ်းပဵၼ်ပိုၼ်ႉထၢၼ်လီလီယူႇ။ ၵူၺ်းၵႃႈ မၼ်းထိုင်တီႈ ၼိုင်ႈလႄႈ ႁဝ်းသမ်ႉၶိုၼ်းတေသိုပ်ႇယၢင်ႈၵႂႃႇတၢင်းၼႃႈ။ ထိုင်ပေႃးပဵၼ်ပရမၢတ်ႈတိၵ်းတိၵ်းၼႆႉၼႃႇ ထိုင်ပေႃးၶဝ်ႈမႃးၼႂ်းတူဝ်ပရမၢတ်ႈၼၼ်ႉ ဢၼ်လွင်ႈပိၺ်ႇၺႃႇ တီႈဢၼ်ႁဝ်းယၢမ်ႈၽိုၵ်းဝႆႉၼၼ်ႉၼႆႉၵေႃႈ ႁဝ်းတေလႆႈၶၢမ်ႈပူၼ်ႉလႆႈ။ ၶဝ်ႈမႃးၼႂ်းဢၼတ်ႉတဝိပသ်သၼႃႇၵမ်းလဵဝ်ၼႆႉ မၼ်းႁၼ်လႆႈဢၼိၸ်ႉၸတုၵ်ႉၶလီလီဢႃႈ။ မိူဝ်ႈႁဝ်းဢမ်ႇပႆႇယၢမ်ႈၽိုၵ်း ဢၼတ်ႉတၼႆႉ ဢၼိၸ်ႉၸႁဝ်းယင်းဢမ်ႇႁၼ်ၼေႃႈ။ ႁဵတ်းၽွင်ႈ ႁဵတ်းၽွင်ႈၼၼ်ႉၼႃႇ မၼ်းၵေႃႈႁဵတ်းတႄႉတႄႉၵေႃႈႁၼ်ၼင်ႇၵဝ်ႇ။ ဢၼိၸ်ႉၸၼႆႉ ထိုင်တေႃႇ ထိုင်ပေႃးပဵၼ်လူႉၵေႃႈ ဝေႇတၼႃႇလူႉၼၼ်ႉၼႃႇ ပိူၼ်ႈႁွင်ႉဝႃႈ ထိုင်တီႈလူႉၵႂႃႇ ၵေႃႈမီးယူႇၼင်ႇၵဝ်ႇ။ ၵူၺ်းၵႃႈ ပေႃးမႃးၽိုၵ်းဢၼတ်ႉတၼႆႉ မၼ်းႁၼ်လႆႈတင်းသွင်ဢႃႈ။ ၵွပ်ႈပိူဝ်ႈဝႃႈ ဢၼိၸ်ႉၸ မၼ်းၸင်ႇလႆႈမီးတုၵ်ႉၶ၊ ၵွပ်ႈပိူဝ်ႈမီးဢၼိၸ်ႉၸ ၸင်ႇလႆႈမီးတုၵ်ႉၶ၊ ၵွပ်ႈပိူဝ်ႈဝႃႈမီးဢၼိၸ်ႉၸ ၸင်ႇလႆႈမီးတၢႆဢဝ်ၵိူတ်ႇတိၵ်းတိၵ်း မီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ။ ၵွပ်ႈပိူဝ်ႈမီးလွင်ႈတၢင်းၵႂႃႇတၢႆၵိူတ်ႇတိၵ်းတိၵ်းလႄႈ ၸင်ႇလႆႈပဵၼ်တုၵ်ႉၶလူင် မၼ်းတိူဝ်ႉလႆႈၶႃႈၼၼ်ႉ။ ၵေႃႈလႄႈ ပေႃးဢဝ်ဢၼတ်ႉတဝိပသ်သၼႃႇၼႆႉ တုၵ်ႉၶလူင်တီႈမၼ်းၵိူတ်ႇၶိုၼ်ႈၽွင်းယၢမ်းမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၶွင်ၵဝ်လူး။ မၼ်းၶႂ်ႈပဵၼ်ဢဝ်ၵွၼ်ႇ မၼ်းပဵၼ် မၼ်းဢမ်ႇၸႂ်ႈတူဝ်ၵဝ်ၸႂ်ၵဝ်လူး၊ မၼ်းပဵၼ်ဢၼတ်ႉတသၽေႃးၼႆႉၼႃႇ၊ မၼ်းဢမ်ႇၸႂ်ႈၶၼ်ႇထႃႇၶွင်ၵဝ်လူးၼႆႉ။ ဢၼ်ၼႆႉမၼ်းပဵၼ်ၺၢၼ်ႇတႅပ်းတတ်းၵမ်းလဵဝ်။ ဢၼ်ႁဝ်းႁဵတ်းလႆႈမႃးတႄႉတႄႉၵေႃႈ လိူဝ်သေဝႃႈ သမ်ႇမႃႇတိတ်ႉထိၵူၺ်း ႁၼ်ယူႇဢၼ်မၢၼ်ႇမႅၼ်ႈၼႆႉၸႂ်ႈယဝ်ႉ။ ၵူၺ်းၵႃႈ သမ်ႉတေႁဵတ်းၸိူင်ႉႁိုဝ် ၽႃႇလႆႈ ႁဵတ်းၸိူင်ႉႁိုဝ် ဝၢင်းလႆႈ ႁဵတ်းၸိူင်ႉႁိုဝ် တတ်းလႆႈၼႆႉ ဢၼ်ၼၼ်ႉႁဝ်းဢမ်ႇႁူႉၼၼ်ႉၼႃႇ။ ပေႃးႁဝ်းဢမ်ႇပႆႇယၢမ်ႈမႃးၸၢင်ႈတိုဝ်းၵမ်ဢၼတ်ႉတၼႆႉ ပေႃးလႆႈမႃးၸၢင်ႈတိုဝ်းၵမ်ဢၼတ်ႉတၼႆႉ ႁဝ်းၸင်ႇတေႁူႉ။ ပေႃးဝႃႈထိုင်သဵၼ်ႈတၢင်းသၢမ်သဵၼ်ႈၼႆႉ ႁဝ်းတေၵႂႃႇသဵၼ်ႈလႂ် မၼ်းတေၸႅၵ်ႇၽႄဝႆႉသၢမ်သဵၼ်ႈၼႃႇ။ တုၵ်ႉၶ သဵၼ်ႈတၢင်းတုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ ၵမ်ႈၼမ်ၼႆႉ မိူဝ်ႈၵူႈပွၵ်ႈႁဝ်းပႆႇယၢမ်ႈၽိုၵ်းမႃးၼႆႉ ယၢင်ႈၵႂႃႇတီႈဢုပဵၵ်ႉၶႃႇဝေႇတၼႃႇလႄႈသင် ယၢင်ႈၵႂႃႇတီႈသုၶဝေႇတၼႃႇလႄႈသင် မၼ်းမီးၶၼၢတ်ႇၼၼ်ႉ။ တႃႇတေပိုင်ႈဢိင်ၼိူဝ်သေ တုၵ်ႉၶဝေႇတၼႃႇလႄႈ သိုပ်ႇၵႂႃႇၼၼ်ႉ မၼ်းပေႃးမီး မၼ်းပၢႆႈတီႈတီႈ ပၢႆႈလႆႈသိုဝ်ႈဝႃႈ မၼ်းတေပၢႆႈတီႈတုၵ်ႉၶဝေႇတၼႃႇၼၼ်ႉ ၵႃႈၼႆႉ ႁဝ်းႁူႉလႆႈလီလီၼႃႇ။ ၼင်ႇႁိုဝ်တုၵ်ႉၶတေၵိူတ်ႇဝႆႉ တုၵ်ႉၶဢၼ်ၸဵပ်းဢၼ်ၵႅၼ်ႇၼႆႉ ယွၼ်ႉပိူဝ်ႈမီးၶႃလႄႈ မၼ်းၸဵပ်းႁႃႉ၊ ယွၼ်ႉပိူဝ်ႈမီးၶႃလႄႈ ဢွၼ်ၵဝ်တုၵ်ႉၶ မၼ်းဢမ်ႇၸႂ်ႈၼႃႇ။ ပေႃးတေဝႃႈတႄႉတႄႉ ယွၼ်ႉပိူဝ်ႈႁဝ်းယိပ်းယပ်းၵမ်ႉမၼ်ႈဝႆႉဝႃႈ ပဵၼ်ၶွင်ၵဝ်ၼၼ်ႉၼႃႇ။ ႁဵတ်ႇႁႂ်ႈဢဝ်ဢၵျွင်းၼႆႉ လုၵ်ႉတီႈဝႃႈ ဢတ်ႉတတိတ်ႉထိ ယုမ်ႇယမ်မၵ်းမၼ်ႈဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်ၼၼ်ႉၼႃႇ။ ပေႃးဢဝ်ၵဝ်သေၼႆဢေႃႈ ဢၼ်တီႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ယုမ်ႇဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း ဝူၼ်ႉၽိတ်းဝႃႈ ပေႃးၼၼ်ၵေႃႈ ၼိုင်ပၼ် ၶိုၼ်းပၼ် ယၢႆႉပၼ်ၼႆ ထူဝ်းပၼ်ၼႆ သတ်းပၼ်ၼႆ ထုပ်ႉပၼ်ၼႆ ႁူမ်ႇပၼ်ၼႆ တႃႉပၼ်ၼႆ ၸိူင်ႉၼႆ ဢၼ်ၼႆႉပဵၼ်လွင်ႈတၢင်းဝူၼ်ႉၽိတ်းၼႃႇ။ မီးသွင်တူဝ်ၼႆႉၼႃႇ ႁဵတ်းၵၢၼ်ယူႇသေႇသေႇ။ ၵမ်းၼႆႉ ႁဝ်းၸင်ႇတေဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼႆႉ တေႃႇတိုၵ်းသႂ်ႇလွင်ႈတၢင်းႁၼ်ၽိတ်းလႄႈ ဝူၼ်ႉၽိတ်းၼၼ်ႉၼႃႇ။ လွင်ႈတၢင်းႁၼ်ၽိတ်း ႁၼ်ဝႃႈမီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် မီးၶၼ်ႇထႃႇၶွင်ၵဝ် ဝူၼ်ႉၽိတ်းဝႃႈ ၶႂ်ႈႁဵတ်းၵေႃႈႁဵတ်း တႄႉတႄႉ မၼ်းတေသႃႇသိုဝ်ႈၵေႃႈ ၶတ်းၸႂ်ႁဵတ်းလႄႈ ၼႆႉ ၶတ်းၸႂ်ၶၢႆႉ ၶတ်းၸႂ်ၼိုင်လႄႈ ၶတ်းၸႂ်ၽိုၼ်ႉလႄႈ ၶတ်းၸႂ်ပၢႆႈလႄႈ ၼႆႉ ဢၼ်ၼႆႉ လွင်ႈတၢင်းႁၼ်ၽိတ်းဝူၼ်ႉၽိတ်း။ ၵမ်းၼႆႉ လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း ႁဝ်းဝႃႈ သမႃႇတိထိ။ မီးတုၵ်ႉၶဝႆႉ တီႈဢၼ်မၼ်းၵိူတ်ႇၶိုၼ်ႈ၊ မီးတုၵ်ႉၶဝႆႉ တီႈဢၼ်မၼ်းတင်ႈယူႇ၊ မီးတုၵ်ႉၶဝႆႉ တီႈဢၼ်မၼ်းလူႉၵႂႃႇ။ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ် ၼႂ်းသၸ်ႉၸဝႃႇ တင်းမူတ်းတင်းသဵင်ႈၼႆႉ ဢမ်ႇလူဝ်ႇဝႃႈၵူၼ်းတိူဝ်ႉ။ ၼႆႉ ထမ်းမီးႁၼ်ၼႃႇ၊ ထမ်းၸႂ်ႁူႉ ႁူႉဝႃႈမၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႄႈ ဢၼတ်ႉတႃႇ၊ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း။ တၢႆမီးသွင်တၢႆ၊ ပေႃးၵူၼ်းတၢႆပဵၼ်တေႇဝတႃႇ ပဵၼ်ၽီ ၶုၼ်ၽီၼၢင်းၽီ၊ ပေႃးဢတ်ႉတတၢႆပဵၼ်ဢရိယႃႇ ၽႂ်တၢႆၵေႃႈ တိူင်းမၼ်းလႃႈ ၸုၼ်ႉတီႈၼႆႈ။ ပေႃးၸိူင်ႉၼၼ် ႁိုင်ၼၢၼ်းမႃးၵေႃႈ မၼ်းတေတၢႆဢႃႈ။ ၵူၼ်းတႄႉဢမ်ႇတၢႆ ဢတ်ႉတတေတၢႆ။ ၵူၼ်းတၢႆၼႆႉဢမ်ႇမီး ဢတ်ႉတတေတၢႆ။ ပေႃးတၢႆ ဢဝ်တၢႆတႄႉၼႂ်းတွင်ႉၼႃႇ တၢႆပဵၼ်လၢႆပွၵ်ႈဢႃႈၼႃႇ။ ပေႃးႁဝ်းယုမ်ႇဝႃႈ ၼင်ႈတြႃးတၢႆၼႆႉ လူဝ်ႇၼင်ႈ 2-3 ၸူဝ်ႈမူင်း ပေႃးၶႂ်ႈလိူဝ်ၸႂ်မၼ်းၵေႃႈ ထၢင်ႇဝႃႈတေၶျေႃႉႁႂ်ႈမၼ်းတူဝ်ႈၶိုၼ်ႈတိၵ်းတိၵ်းၼႆႉ ၸၢင်ႈဝႃႈၼင်ႈ 2 3 4 ယူႇ ၼင်ႈထိုင်မိူင်းလႅင်းၵေႃႈ တၢႆၵၼ်ၼႃႇ။ ပေႃးၸိူင်ႉၼၼ် ပေႃးပဵၼ်ၼၼ်ၼႆ ယူႇၼႂ်းတွင်ႉၼႆႉ တၢႆပဵၼ်လၢႆပွၵ်ႈၵေႃႈဢမ်ႇႁူႉဢႃႈ။ လိူၼ်ၼိုင်ႈတၢႆပဵၼ် 30 ပွၵ်ႈဢႃႈ။ ပေႃးတေတၢႆ ၼင်ႈဝၼ်းၼိုင်ႈလႄႈတၢႆၼႆႉ ၼင်ႈ 12 ၸူဝ်ႈမူင်း ၶိုင်ႈဝၼ်းဝႆႉၵွၼ်ႇၼႃႇ။ ပေႃးလိူၼ်ၼိုင်ႈၼႆႉ တၢႆ 60 ပွၵ်ႈဢႃႈ။ ပေႃးဢၢၼ်းဝႃႈ ပေႃးၼင်ႈထိုင်မိူင်းလႅင်းလႄႈတၢႆၼႃႇ။ ပေႃး 10 လိူၼ်ၵႂႃႇၵေႃႈ ႁိုဝ်ဢႃႈ 600 ပွၵ်ႈဢႃႈ တၢႆ။ ဢၼ်ယူႇၼႂ်းတွင်ႉၼႃႇ တေတၢႆပဵၼ် 600 ပွၵ်ႈဢဝ်ဢႃႈ။ သမ်ႉတၢႆၼေႃႈ ဢွၵ်ႇမႃးသမ်ႉလီၼႃႇ မၼ်းတၢႆ။ ၼႆႉၵေႃႈ ဢဝ်ၼႆႉၶဝ်ႈၸႂ်ၶွင်မၼ်း မၼ်းပဵၼ်တြႃးၼႆႉ တြႃးၼႆႉ မၼ်းလူဝ်ႇပွင်ႇၸႂ်ၼႃႇ။ ဢၼ်ၼႆႉၼႃႇ ႁိုဝ်လႄႈ ၸင်ႇဝႃႈ ႁဝ်းမႃးၼင်ႈ 1 ၸူဝ်ႈမူင်း 2 ၸူဝ်ႈမူင်းၼႆႉလႄႈ မၼ်းပဵၼ်သင်ဢႃႈ ယႃႇပေၵူဝ် မၼ်းတၢႆလူး။ ၶႂ်ႈဝႃႈၸိူင်ႉၼႆၵႃႈ ပေႃးမၼ်းတၢႆၵေႃႈ ဝူၼ်ႉတူၺ်းလူး ယူႇၼႂ်းတွင်ႉၼႆႉ ၼွၼ်းၶုတ်းၶူၺ်ဝႆႉၼႆၼႃႇ ၸၢင်ႈႁွင်ႉသႂ်ႇၽႂ်လႃႇ ထူၺ်ႈၸႂ်ၵေႃႈဢမ်ႇလႆႈ။ ဢၼ်ၼႆႉ ႁဝ်းယင်းယူႇ ၽႂ်ၵေႃႈဢမ်ႇမႃးတႄးႁဝ်း။ ၵတ်းမႃးၼႆၵေႃႈ ႁဝ်းၵေႃႈႁူမ်ႇၽႃႈၵေႃႈလႆႈ၊ မႆႈမႃးၼႆၵေႃႈ ႁဝ်းဢမ်ႇပေႃးသႂ်ႇၽႃႈ။ ၶႅမ်ႉၼႆၼႆႉ မီးယၢင်ႇၶႃႈဢႃႈ။ ဢမ်ႇၵူဝ် တႃႇတေၵႂႃႇၵိူတ်ႇထႅင်ႈ၊ လွင်ႈတၢႆၼႆႉ တေၵႂႃႇၵူဝ်ႁဵတ်းသင်ဢႃႈ၊ ၵိူတ်ႇမႃးၵေႃႈတၢႆဢႃႈ။ ၽႂ်တၢႆဢမ်ႇမီးလူးၼႆႉ၊ မၼ်းယဝ်ႉတႄႉဝႃႈ တၢႆယဝ်ႉတေၵိူတ်ႇဢႃႈ၊ တၢႆယဝ်ႉဢမ်ႇၵိူတ်ႇၵူၺ်းၵႃႈ။ ပေႃးပဵၼ်ပုထုဇၼ်ၼႃႇၼႃႇၼႆႉ မၼ်းတိုၼ်းၵိူတ်ႇတိၵ်းတိၵ်းဢႃႈ၊ တၢႆၵေႃႈ ၵိူတ်ႇမႃးၵေႃႈတေတၢႆဢႃႈ၊ ဢမ်ႇမီးၽႂ်ပူၼ်ႉတၢင်းတၢႆ။ သမ်ႉတေၵႂႃႇၵူဝ်တၢႆဢႃႈ၊ ႁူႉဝႃႈတေတၢႆဢႃႈ၊ တေတၢႆမိူဝ်ႈလႂ်ဢမ်ႇႁူႉ၊ ၵူၺ်းၵႃႈတေတၢႆဢႃႈၼႃႇ။ ႁဵတ်းၵၢၼ်တြႃးတၢႆၵေႃႈ တိူင်းမၼ်းဢေႃႈ။ ၸိုဝ်ႈသဵင်တေလီၵႂႃႇၼႃႇ၊ ၼင်ႈတြႃးပေႃးတၢႆဝႃႈၼႆ ၸိုဝ်ႈသဵင်တေလိုဝ်းလင်ဢႃႈ။ မၢင်ၵေႃႉ ပိူၼ်ႈမီးလူၵ်ႈၼမ် တႃႇလၢႆတၢႆပႅတ်ႈၼၼ်ႉ ပိူၼ်ႈၼႆႉ ဢဝ်ၽဝ်ယဝ်ႉၼႃႇ ပိူၼ်ႈဢဝ်မႃးႁဵတ်းဝႆႉ ယင်းၸိုဝ်ႈသဵင်ပီႈလီ ယွၼ်ႉမၼ်းၵၼ်ၼႃႇ။ ၵေႃႈ ပေႃးၵႂႃႇႁဵတ်းၽိတ်းလႄႈ ၶီႇလူတ်ႉၶီႇၵႃး ပိင်ႈတူၵ်းႁူၺ်ႈတူၵ်းလွႆတၢႆဝႃႈ ၸိုဝ်ႈသဵင်ပေႃးလီဢႃႈ။ ၵိၼ်ယႃႈမႃႉယႃႈၽိၼ်ႇၼႆႉ ယွင်ႇၼႆႉ ဝႅၼ်တူၵ်းၶိုၼ်းတၢႆဝႃႈ ၸိုဝ်ႈသဵင်လီဢႃႈ။ ဝႅၼ်တူၵ်းၼမ်ႉတၢႆဝႃႈ ၸိုဝ်ႈသဵင်လီဢႃႈ။ ၵႂႃႇလၵ်ႉၵႂႃႇၸူၼ်ပိူၼ်ႈၼႆႉ ပိူၼ်ႈယိင်းတၢႆဝႃႈ ၸိုဝ်ႈသဵင်လီဢႃႈ။ ၵႂႃႇယႃႉၵဝ်းၽူဝ်ၵဝ်းမေးပိူၼ်ႈၼႆႉ ပိူၼ်ႈႁၼ်ၼႆႉ ပိူၼ်ႈႁႅမ်တၢႆဝႃႈ ၸိုဝ်ႈသဵင်လီဢႃႈ။ ၵႂႃႇလၵ်ႉၵႂႃႇလိူဝ်ပိူၼ်ႈၼႆႉသင် ၵႂႃႇပႅတ်ႉပႅတ်ႈ ၵႂႃႇလႅၼ်ပိူၼ်ႈၼႆႉ ပိူၼ်ႈႁႅမ်ပႅတ်ႈလႄႈသင်၊ ၵိၼ်လဝ်ႈမဝ်းယႃႈ ဢမ်ႇႁူႉတူဝ်လႄႈ တၢႆပႅတ်ႈလႄႈသင်ၼႆႉ မၼ်းပဵၼ်လွင်ႈတၢင်းၸိုဝ်ႈသဵင်လီၼႃႇ။ မဵဝ်းၼၼ်ႉတႄႉ ဢမ်ႇလီတၢႆ၊ တၢႆၵေႃႈ မၼ်းဢမ်ႇမီး မၼ်းဢမ်ႇလႆႈသေလႄႈ။ ဢဝ်ၼင်ႈတြႃးတၢႆၼႆႉ မီးၸိုဝ်ႈသဵင်ဢႃႈ။ ပေႃးၵႂႃႇႁဵတ်းတၢင်းမိူၵ်ႈတၢႆၼႆႉ မၼ်းဢမ်ႇမီးၸိုဝ်ႈသဵင်ဢိတ်းဢႃႈ။ ဝူၼ်ႉတီႈၼႆႈၵွၼ်ႇဢႃႈ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ ဢၼ်ႁဝ်းႁၼ် ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းမၼ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတၼႆၼႆ။ သႃႇထု သႃႇထု သႃႇထု။